ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တၢင်းသၢမ်သဵၼ်ႈ ႁေႃးဝႆႉမိူဝ်ႈလိူၼ် 8 ပထမ မႂ်ႇ 11 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းဢင်ႇၵႃႇ တီႈ 30 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီးၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီးၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီးၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈ ဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ၶိုဝ်းႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈငၢႆႈ။ ၵမ်းၼႆႉ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁဝ်းၼွၼ်း။ ပွင်ႇဝႃႈ ပေႃးဝႃႈယွၼ်ႇယၢၼ်းၼႃႇၼႆၵေႃႈ ပဵၼ်သမႃႇထိၼမ်းၼႃႈ။ ပေႃးၶဵင်ႈပူၼ်ႉတီႈၼႃႇၼႆၵေႃႈ ပဵၼ်သတိၼမ်းၼႃႇ။ ပေႃးႁဝ်းယၢၼ်ပူၼ်ႉ ၶဵင်ႈပူၼ်ႉ ဝႆႉမၢၼ်ႇမၢၼ်ႇ ၸႂ်ၵေႃႈမၢၼ်ႇ တူဝ်ၵေႃႈမၢၼ်ႇ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈပူၼ်ႉ ဢမ်ႇယၢၼ်ပူၼ်ႉ။ ၵပ်းၵၢႆႇလူၺ်ႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ဢၼ်တီႈဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်ပူၼ်ႉၼၼ်ႉ မၼ်းၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းတူဝ်ႁဝ်း၊ မၼ်းၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းၸႂ်ႁဝ်းၼၼ်ႉ ပွင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်ပူၼ်ႉ ဢၼ်ဝႃႈၼၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယွၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ၵူၺ်းၵႃႈ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆၼႆႉ ၵိူတ်ႇတၢႆ ၵိူတ်ႇတၢႆ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပဵၼ်လူႉ ပွင်ၵိူတ်ႇ မႅပ်ႈတၢႆ ၼႆႉၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ သဵၼ်ႈတၢင်းသၢႆတၢင်း မၵ်ႉၵသဵတ်ႈၸႃႇ သဵၼ်ႈတၢင်းမၵ်ႉ သဵၼ်ႈတၢင်းတႃႇတေပဵၼ်ဢရိယႃႇ ၼႆႉ တေလႆႈယၢင်ႈတၢမ်းသဵၼ်ႈတၢင်းသၢႆတၢင်း တင်ႈတႄႇ ဢုၼ်ႇၶမ်းၽြႃးပဵၼ်ၸဝ်ႈႁဝ်း ၵူႈသူႇသူႇၼၼ်ႉလႄႈသင်၊ တင်ႈတႄႇ ရႁၼ်းတႃႇၶဝ်ၸဝ်ႈၼၼ်ႉလႄႈသင်၊ တင်ႈတႄႇ သႃႇဝၵ မႁႃႇသႃႇဝၵၶဝ် ဢရိယႃႇၶဝ်ၸဝ်ႈတင်းသဵင်ႈၼၼ်ႉလႄႈသင် ၵေႃႈတေလႆႈပိုင်ႈဢိင်ၼိူဝ်သေ မၵ်ႉၵသဵတ်ႈၸႃႇ မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉၼႃႇ။ တင်ႈတႄႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ တွၼ်ႈတီႈဝႃႈ ပိင်ႇၺႃႇၼႆႉ ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ၊ သမ်ႇမႃႇတိတ်ႉထိၼၼ်ႉ ပွင်ႇဝႃႈ ႁၼ်ဢၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉဢၼ်ၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈတၢင်းၸႃ ဢမ်ႇဝႃႈ ဢုပ်ႇတၢင်းၼွၵ်ႈလႄႈတၢင်းၼႂ်း ၼႆႉႁဝ်းပွင်ႇၸႂ်။ ပေႃးဢုပ်ႇတၢင်းၼွၵ်ႈၼႆႉ မၼ်းပဵၼ်တီႈငႅပ်ႇ၊ ပေႃးဢုပ်ႇတၢင်းၼႂ်းၼႆႉ မၼ်းပဵၼ်ပရမတ်ႉ။ ၸႂ်ႁဝ်းထၢင်ႇတႂ်ႈထၢင်ႇၼိူဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ၼၼ်ႉၵေႃႈပွင်ႇဝႃႈ တီႈဢၼ်ႁဝ်းၶႂ်ႈဝႃႈ တီႈဢၼ်ႁဝ်းၶႂ်ႈဝူၼ်ႉယူႇၼၼ်ႉလႄႈ ၸွင်ႇမၼ်းယူႇၼႂ်းသမ်ႇမႃႇဝႃႇၸႃႇ ၸွင်ႇမၼ်းယူႇၼႂ်းထမ်း ၸွင်ႇမၼ်းယူႇၼႂ်းတြႃးတႄႉတႄႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင် မိူၼ်ၼင်ႇ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇ ဝႃႈၶိင်ႇၶၢဝ်းယၢမ်း မိူဝ်ႈလႂ် မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈပႆ မိူဝ်ႈၵိၼ် မိူဝ်ႈၵဵဝ်ႉ မိူဝ်ႈၼင်ႈၼၼ်ႉလႄႈသင် မိူဝ်ႈၼွၼ်းၼၼ်ႉလႄႈသင် ၸွင်ႇႁဝ်းလိုမ်းၶေႃႈတြႃး တီႈဢၼ်ႁဝ်းထုၵ်ႇတီႈႁဵတ်းယူႇ။ ၵွပ်ႈဝႃႈ ၵၢၼ်တြႃးၼၼ်ႉၼႆႉ မၼ်းမီးၶိင်ႇမီးၶၢဝ်းမီးယၢမ်း ယူႇတီႈလႂ် ႁဵတ်းသင်ယူႇၵေႃႈ ပေႃးႁဝ်းမေႃဝူၼ်ႉၼႆၵေႃႈ မၼ်းၵေႃႈပဵၼ်ႁူဝ်ၶေႃႈတြႃးသဵင်ႈသဵင်ႈၼႆႉ။ ၵၢၼ်တီႈႁဝ်းႁဵတ်းယူႇၼၼ်ႉ ၸွင်ႇမၼ်းတဵမ်တီႈယူႇ ၸွင်ႇမၼ်းတဵမ်ထူၼ်ႈယူႇလႄႈသင်။ ပေႃးမၼ်းတဵမ်ထူၼ်ႈလႄႈတဵမ်တီႈယူႇၼၼ်ႉၵေႃႈ ၵၢၼ်တီႈႁဝ်းႁဵတ်းၼၼ်ႉ ပွင်ႇဝႃႈ မၢၼ်ႇမႅၼ်ႈယဝ်ႉ။ ၵႃႈၼႂ်းသမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ တၢမ်မီးတၢမ်ၵိူတ်ႇ မၼ်းမီးယၢင်ႇၵေႃႈ တၢမ်သၽႃႇဝတီႈမၼ်းမီး ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၵၢၼ်လဵင်ႉတွင်ႉလဵင်ႉသႆႈ လဵင်ႉသၢႆၸႂ်ႁဝ်းၼၼ်ႉ ၸွင်ႇမၼ်းမၢၼ်ႇမႅၼ်ႈယူႇႁိုဝ်ၼႆ ၸွင်ႇႁဝ်းလႆႈဝႃႈလႆႈၵၢဝ်ႇ လႆႈၶေႃလႆႈယွၼ်း လႆႈၼိပ်ႉၸၢၵ်ႈပိူၼ်ႈယူႇႁိုဝ်ၼႆ ဢၼ်လႂ်သေဢမ်ႇဝႃႈ ပေႃးႁဝ်းလႆႈၶေႃလႆႈယွၼ်း လႆႈၼိပ်ႉၸၢၵ်ႈပိူၼ်ႈ ဢၼ်ပိူၼ်ႈၽွမ်ႉၼၼ်ႉၼႆၵေႃႈ ၼၼ်ႉၵေႃႈ မၼ်းၶဝ်ႈၼႂ်း သမ်ႇမႃႇဢႃႇၸီႇဝ မၼ်းၶဝ်ႈၼႂ်းမိတ်ႉသႃႇဢႃႇၸီႇဝ။ ၵၢၼ်လဵင်ႉတွင်ႉလဵင်ႉသႆႈၼႆႉ ႁဝ်းၵႂႃႇတဵၵ်းတဵင် ႁဝ်းၵႂႃႇၶေႃၵႂႃႇယွၼ်းပိူၼ်ႈၼႆၵေႃႈ မၼ်းၵေႃႈဢမ်ႇၶဝ်ႈၼႂ်းတြႃး။ ပေႃးဢမ်ႇၶေႃဢမ်ႇယွၼ်း မီးတၢမ်မီးတၢမ်ၵိူတ်ႇ တီႈသၽႃႇဝ တီႈၶၼ်ႇထႃႇ ဢႃႇႁႃႇရတၢင်းၵိၼ် တီႈဢၼ်ႁဝ်းထုၵ်ႇလီလဵင်ႉယူႇၼႂ်းတူဝ်ႁဝ်းၼၼ်ႉၵေႃႈ တၢမ်မီးတၢမ်ၵိူတ်ႇ ၸွင်ႇတေဝႃႈ ယူႇၼႂ်းသမ်ႇမႃႇဝႃႇယႃႇမ ယူႇၼႂ်းသမ်ႇမႃႇဢႃႇၸီႇဝ။ တေႃႈၼင်ႇၸႂ်ႁဝ်း တီႈဝူၼ်ႉယူႇၼၼ်ႉၼႆၵေႃႈ ၸွင်ႇမၼ်းၶုၵ်းၸႂ်လႆႈ ၶႂ်ႈၵိၼ်တႂ်ႈၵိၼ်ၼိူဝ် ၶႂ်ႈလႆႈတႂ်ႈလႆႈၼိူဝ်ယူႇႁိုဝ်ၼႆ ၼႆႉႁဝ်းၵေႃႈ သမ်ႉၶိုတ်းထတ်းသၢင်တူၺ်း။ ပေႃးဝႃႈမၼ်းယင်းၶႂ်ႈလႆႈ ၶႂ်ႈၵိၼ်တႂ်ႈၵိၼ်ၼိူဝ်ယူႇၼႆၵေႃႈ ၼၼ်ႉၵေႃႈ မၼ်းပဵၼ် မိတ်ႉသႃႇဢႃႇၸီႇဝ။ ၵၢၼ်လဵင်ႉသၢႆၸႂ်ၼၼ်ႉၵေႃႈ ပဵၼ်ဢၼ်ၽိတ်းပိူင်ႈ။ ပေႃးတၢမ်မီးတၢမ်ၵိူတ်ႇ ဢမ်ႇၸႂ်ႈတိတ်းၸႂ်ႁွႆႈ ဢမ်ႇၸႂ်ႈၸပ်းဢၼ်လႂ်ဢၼ်ၼိုင်ႈ တီႈဢၼ်ၶႂ်ႈၵိၼ်ၶႂ်ႈယၢၵ်ႈ ၶႂ်ႈလႆႈပူၼ်ႉတီႈၼၼ်ႉၼၼ်ႉ ဢမ်ႇၸပ်းဢမ်ႇပႅၼ်ႇမၼ်းၼႆၵေႃႈ ၸွင်ႇတေဝႃႈ ၶဝ်ႈမႃးၼႂ်းသမ်ႇမႃႇဢႃႇၸီႇဝ ၵၢၼ်လဵင်ႉတူဝ်လဵင်ႉၸႂ်ၼၼ်ႉ မၢၼ်ႇမႅၼ်ႈယဝ်ႉ။ ၼႆႉၸွင်ႇတေဝႃႈ မၼ်းပဵၼ်သဵၼ်ႈတၢင်းသၢႆတၢင်းၶွင်မၼ်း။ မိူၼ်ၼင်ႇ သမ်ႇမႃႇဝႃႇယႃႇမ တၢင်းယိူင်းဢၢၼ်း ႁတ်းႁၢၼ်ၶတ်းၸႂ်ႁဝ်းၼၼ်ႉ တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် ႁဝ်းႁဵတ်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉၵေႃႈ ပုၼ်ႈတႃႇ မိူၼ်ႁဝ်းဝႃႈ ၶဝ်ႈမႃးၼႂ်းၸၢင်ႉၵမ်တိုဝ်းၵၢင် ၼႂ်းၵမ်ႇမထၢၼ်း ၼႂ်းတႃႇတေၸၢင်ႉၵမ် ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ ဢၼ်ၼၼ်ႉ ႁဝ်းၶဝ်ႈမႃးၼႂ်းသႃႇသၼႃႇ လႆႈၶဝ်ႈမႃးပဵၼ် ၼႂ်းသႃႇသၼႃႇ လုၵ်ႈႁၵ်ႉ ၽြႃးပဵၼ်ၸဝ်ႈယဝ်ႉၼႆ တၢင်းယိူင်းဢၢၼ်းၶွင်ႁဝ်းၼႆႉ မၼ်းမီးသင် ၶႂ်ႈလႆႈသင် ၶႂ်ႈပဵၼ်သင် ၼႆၵေႃႈ ႁဝ်းၵေႃႈ သမ်ႉၶိုၼ်းထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်း ၶဝ်ႈမႃးပိူဝ်ႈသင် ၶဝ်ႈမႃးပိူဝ်ႈလူဝ်ႇ ၸိူင်ႉႁိုဝ် ၼႆၵေႃႈ ႁဝ်းၵေႃႈ သမ်ႉၶိုၼ်းထတ်းသၢင်တူၺ်း။ ပေႃးႁဝ်းၶဝ်ႈမႃး တၢင်ႇၸိူဝ်ႉတၢင်ႇလွင်ႈ တီႈမၼ်းၵဵဝ်ႇလွင်ႈတြႃးၼႆၵေႃႈ ၼၼ်ႉၵေႃႈ ပွင်ႇဝႃႈ တၢင်းၶတ်းၸႂ်ႁဝ်းၼႆႉ ယင်းတိုၵ်ႉၽိတ်း ဢမ်ႇပႆႇမၢၼ်ႇမႅၼ်ႈတိူဝ်ႉ။ ပေႃးၶဝ်ႈမႃးပုၼ်ႈတႃႇ တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ႁူႉယွတ်ႈၸွမ် ႁဝ်းဝႃႈ ယွတ်ႈၸွမ်ၼႂ်းသႃႇသၼႃႇၼၼ်ႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ။ ၼႆႉႁဝ်းမီးတၢင်းယိူင်းဢၢၼ်း ၶႂ်ႈလႆႈၼိပ်ႉပၢၼ်ႇ ပဝ်ႉမၢႆ ယိူင်းဢၢၼ်း သုင်သုတ်းၶွင်ႁဝ်းၼၼ်ႉ ပဵၼ်ၼိပ်ႉပၢၼ်ႇ။ ၼႆႉၵေႃႈ ပွင်ႇဝႃႈ တၢင်းယိူင်းဢၢၼ်း တူဝ်ၸဝ်ႈၵဝ်ႇၼႆႉ မၼ်းၽိတ်းပိူင်ႈ ၶုၵ်းၸႂ်လႆႈယူႇသေႇသေႇ ၼင်ႇႁိုဝ်လႄႈ မၼ်းတေ ပေႃးလႆႈႁွတ်ႈၸွတ်ႇထိုင်ၵႂႃႇ ၼိပ်ႉပၢၼ်ႇ တီႈၵတ်းယဵၼ် ဢၼ်တီႈဝႃႈ ဢမ်ႇမီးၽေးၶဵၼ် တီႈဢၼ်ဢမ်ႇမီးၵိူတ်ႇထဝ်ႈၵႄႇၸဵပ်းတၢႆၼၼ်ႉ ႁၼ်လႄႈဢမ်ႇႁၼ်လႄႈၵေႃႈ ဢဝ်ဝႆႉၵွၼ်ႇ။ ၵူၺ်းၵႃႈ ႁဝ်းယုမ်ႇယုမ်ႇယမ်ယမ်ဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတႄႉ ယုမ်ႇယမ်ၸိူင်ႉၼႆယဝ်ႉလႄႈ ႁဝ်းၵေႃႈ ၸင်ႇတေၶဝ်ႈမႃးၼႂ်းသႃႇသၼႃႇ။ ပုၼ်ႈတႃႇ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တႃႇတေဢဝ်လုၵ်ႈႁၵ်ႉ ၵေႃႉဢၼ်ၶဝ်ႈမႃးၼႂ်းသႃႇသၼႃႇၼၼ်ႉၼႆ ၵွပ်ႈပိူဝ်ႈဝႃႈ ယူႇၼႂ်းႁေႃၼႂ်းႁိူၼ်းၼၼ်ႉ မၼ်းမီးၵၢၼ်လၢႆၸိူဝ်ႉလၢႆလွင်ႈ မီးၵၢၼ်ယဝ်ႉ ဢမ်ႇသုတ်းဢမ်ႇသဵင်ႈ တူဝ်ဢီႈပွၵ်ႈ လူဝ်ႇႁဵတ်းလူဝ်ႇသၢင်ႈ လူဝ်ႇတူၺ်းလုၵ်ႈတူၺ်းလၢၼ် တူၺ်းပီႈတူၺ်းၼွင်ႉ လူဝ်ႇႁဵတ်းသႂ်ႇတွင်ႉသႂ်ႇသႆႈ ပေႃးဢမ်ႇႁဵတ်းၵေႃႈ ဢမ်ႇလႆႈၵိၼ်။ ၵွပ်ႈပိူဝ်ႈဝႃႈ ၵၢၼ်မၼ်းၼမ်ပူၼ်ႉတီႈၼႃႇ။ ၸွင်ႇတေဝႃႈ ၵၢၼ်ဢၼ်သၢင်ႇထုၵ်ႇ တႃႇတေႁႃတြႃးၼၼ်ႉ မၼ်းတေလႆႈၶဝ်ႈမႃးၼႂ်းသႃႇသၼႃႇ ယူႇပဵၼ်ၵေႃႉလဵဝ် ဢမ်ႇမီးၸႂ်တိတ်းၸႂ်ႁွႆႈၸႂ်ၸပ်းဢၼ်လႂ် မိူၼ်ၼင်ႇၼူၵ်ႉ ၶႂ်ႈဝိၼ်ၶၢဝ်းယၢမ်းလႂ်ၵေႃႈ ဝိၼ်လႆႈသေႇသေႇ ဢမ်ႇၸႂ်တိတ်းႁွႆႈဢၼ်လႂ်။ မိူၼ်ၼင်ႇသၢင်ႇသီႈ ႁတ်းႁတ်းႁၢၼ်ႁၢၼ်ၼႆလႄႈ ယူႇၼႂ်းထိူၼ်ႇႁင်းၵူၺ်း ဢမ်ႇၵူဝ်ၽႂ်။ ၼႆႉ တေလႆႈဝႆႉမိူၼ်ၼင်ႇၶုၼ်သၢင်ႇသီႈၼႆႉ။ ၼႆႉၵေႃႈ ၶုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေဝႃႈ ဢၼ်မၼ်းသၢင်ႇထုၵ်ႇ ဢၼ်မၼ်းၶႅမ်ႉၼႃႇၼႆႉ ၶဝ်ႈမႃးၼၼ်ႉၼႃႇ မၼ်းငၢႆႈၼၼ်ႉၼႃႇ။ မိူၼ်ၼင်ႇ ၵၢပ်ႈပၢၼ်ၽြႃးပဵၼ်ၸဝ်ႈတႄႉၵေႃႈ ပေႃးဝႃႈပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆၵေႃႈ ပေႃးယွၼ်းပဵၼ်ၽိၵ်ႉၶုယဝ်ႉၼႆၵေႃႈ ဢေႇႁိၽိၵ်ႉၶုၼႆၵေႃႈ ပေႃးၵိူတ်ႇပဵၼ်ၽိၵ်ႉၶုမႃး။ မိူၼ်ၼင်ႇသၢင်ႇၵၢၼ်းထႃႈဝႆႉၵေႃႈ ၶိုၼ်းပေႃႇမႃး ဢမ်ႇလူဝ်ႇလႆႈထႃႈ ဢမ်ႇလူဝ်ႇလႆႈသႃႇ ပေႃးၵေႃႉလႂ်လႆႈလူႇလႆႈတၢၼ်းဝႆႉၼႆၵေႃႈ မိူၼ်ၼင်ႇၼူတ်ႇ မိူၼ်ၼင်ႇႁူဝ်ၵေႃႈ ၵဵင်ႈၵႂႃႇႁင်းၵူၺ်းၼၼ်ႉၼႃႇ။ ပေႃးဝႃႈ ဢေႇႁိၽိၵ်ႉၶုၼႆၵေႃႈ ပဵၼ်ရႁၼ်းတႃႇ ၼုင်ႈၽႃႈဝႆႉၵမ်းလဵဝ်။ ဢမ်ႇၼၼ်ၵေႃႈ တိုၵ်ႉလႆႈပဵၼ်ဢရိယႃႇမႂ်ႇမႂ်ႇၼႆၵေႃႈ ပေႃးၶႂ်ႈဝူတ်ႇၼႆၵေႃႈ ဢဝ်ဝူတ်ႇၵမ်းလဵဝ်။ ဢေႇႁိၽိၵ်ႉၶုၵေႃႈ မီးယူႇၼင်ႇၵဝ်ႇ။ ပေႃးဝူတ်ႇယဝ်ႉၼႆၵေႃႈ ႁူႉႁၼ်ထိုင်ဝႃႈ ပေႃးဝႃႈ ၼႂ်းၵၢၼ်ဝူတ်ႇသႃႇသၼႃႇၼၼ်ႉ မိူဝ်ႈယင်းပႆႇပိင်းၺၢပ်ႈတိူဝ်ႉ မိူဝ်ႈယင်းပႆႇလႆႈၶေႃႇဢၼုၺၢတ်ႈ မိူဝ်ႈၸဝ်ႈႁဝ်းပႆႇဢဝ်လုၵ်ႈႁၵ်ႉ ယႃႇႁုလႃႇ ဝူတ်ႇတိူဝ်ႉၼၼ်ႉၼႆၵေႃႈ မၼ်းလူဝ်ႇလႆႈၶေႃႇဢၼုၺၢတ်ႈတီႈပေႃႈမႄႈ လူဝ်ႇလႆႈၶေႃႇဢၼုၺၢတ်ႈတီႈ ၵေႃႉဢၼ်မီးပုၼ်ႈၽွၼ်းလူလုမ်းလႃးႁဝ်းၼၼ်ႉ ၵေႃႉဢၼ်ပဵၼ်ၸဝ်ႈၸွမ်ႁဝ်းၼၼ်ႉ လူဝ်ႇၶေႃႇ ၵၢပ်ႈဝၢႆးသေ ပေႃႈၸဝ်ႈႁဝ်း ၸဝ်ႈသုထေႃးထၼ လႆႈၶေႃႇဢၼုၺၢတ်ႈလႄႈ ၸင်ႇတေလႆႈ တေႃႈၼင်ႇ ၶႃႈႁဝ်းပဵၼ်ဢရိယပုၵ်ႉၵူဝ်ႇယဝ်ႉၼႆ ယင်းတုမ်ႉတိူဝ်ႉမႃး ႁူဝ်ၸႂ်ပေႃးတၼ်းၼႆႉၼႆႉ တေႃႈၼင်ႇဢၼ်ပိူၼ်ႈပဵၼ်ပုထုၸၼႃႇၼၼ်ႉၼႆႉ ပေႃးႁဝ်းဢမ်ႇလႆႈၶေႃဢၼုၺၢတ်ႈၵမ်းပိူၼ်ႈၼၼ်ႉ ဢမ်ႇလူဝ်ႇလႆႈၶေႃဢၼုၺၢတ်ႈ ပေႃးဢမ်ႇလႆႈၶႂၢင်ႉပေႃႈမႄႈၼၼ်ႉၼႆႉ ၶႅၼ်းတေႃႈၸဝ်ႈႁဝ်းယႃႇပေပၼ်ၶႂၢင်ႉဝူတ်ႈသေၵမ်းၼႆႉ။ တေႃႈၼင်ႇၶႃႈႁဝ်းပဵၼ်ဢရိယႃႇပုၵ်ႉၵူဝ်ႇၵေႃႉၼိုင်ႈ ပဵၼ်ထိုင်ဢၼႃႇၵႃႇမၼ်း ပဵၼ်ထိုင်သၵိတႃႇၵႃႇမၼ်း တင်းဢၼႃႇၵႃႇမဵဝ်း။ တေႃႈၼင်ႇၶႃႈႁဝ်းယင်းတုမ်ႉတိူဝ်ႉမႃး ႁူဝ်ၸႂ်ပေႃးတၼ်းၼႆႉ ပဵၼ်လုၵ်ႈပဵၼ်လၢၼ်ၵေႃႈ ယင်းဢမ်ႇပူၼ်ႉလႆႈၼႆဝႃႈ။ ပေႃးပဵၼ်ပုထုၸၼႃႇၼႆႉ သမ်ႉတေတုမ်ႉတိူဝ်ႉပေႃးမွၵ်ႈၵႃႈႁိုဝ်ၼႆ ဢၼ်ၼၼ်ႉမၼ်းထုၵ်ႇလီ ၵိုင်ႉၵၢင်ႉဢၼ်လႆႈဢဝ်ပိူၼ်ႈ ဝူတ်ႈၵမ်းလဵဝ် ၵူဝ်ပိူၼ်ႈတုမ်ႉတိူဝ်ႉ ဢၼ်တီႈပိူၼ်ႈၵိူဝ်းလီသႃႇသၼႃႇတႄႉၵေႃႈမီး ဢၼ်ၵိူဝ်းလီၵေႃႈမီးတင်းၼမ်။ တင်ႈတႄႇဝၼ်းၼၼ်ႉမႃးၼႆႉၵေႃႈ ၸင်ႇတေလႆႈၶေႃဢၼုၺၢတ်ႈၼၼ်ႉၼႃႇ။ ပေႃးႁဝ်းတေလႆႈမႃးဝူတ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းၸိူဝ်းၼႆႉ တေလႆႈၶေႃဢၼုၺၢတ်ႈ တီႈပေႃႈမႄႈလႄႈသင် ဢမ်ႇၸႂ်ႈၵေႃႈ တေလႆႈပဵၼ်ၵေႃႉပုၼ်ႈၽွၼ်း လုမ်းလႃးလုမ်းလႃးၼၼ်ႉလႄႈသင် တေလႆႈၶေႃဢၼုၺၢတ်ႈ ၸင်ႇတေပဵၼ်ၼၼ်ႉၼႃႇ။ လႄႈၵေႃႈ ပေႃးဝႃႈ ၼႂ်းၵၢၼ်ဝူတ်ႈၼႆႉ မၼ်းဢမ်ႇလူဝ်ႇလႆႈမႆႈၸႂ် လွင်ႈႁဵတ်းလွင်ႈႁႃလွင်ႈသၢင်ႈ မီးဝၢတ်ႇႁူၺ်ႇၼိုင်ႈၵေႃႈ တုင်းႁႃၶဝ်ႈမၼ်းၵိၼ်ၵေႃႈလႆႈယဝ်ႉ တိုၵ်ႉတိုၵ်ႉသုတ်းသုတ်းမၼ်းၼႆႉၵေႃႈ ၸွင်ႇတေဝႃႈ မၼ်းဢမ်ႇလူဝ်ႇလႆႈၵႂႃႇႁဵတ်းႁႃလဵင်ႉသႂ်ႇတွင်ႉသႂ်ႇသႆႈၼၼ်ႉၼႃႇ ၸွင်ႇတေဝႃႈ မၼ်းသၢင်ႈထုၵ်ႇတီႈသုတ်း တၢၵ်ႇဝူတ်ႈၶဝ်ႈမႃးၼႂ်းသႃႇသၼႃႇၼၼ်ႉ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တီႈႁဝ်းၶဝ်ႈမႃးၼႂ်းသႃႇသၼႃႇၼၼ်ႉၵေႃႈ ယိူင်းဢၢၼ်းႁဝ်း မီးသင် ၶႂ်ႈလႆႈသင် ၶႂ်ႈပဵၼ်သင် ၵူၼ်းႁဝ်းၵူႈၵေႃႉၵေႃႉတႄႉၵေႃႈ မၼ်းၵေႃႈမီးတၢင်းယိူင်းဢၢၼ်းယူႇၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈမၼ်းပႆႇႁူႉတႄႉၵေႃႈ ပဵၼ်မဵဝ်းၼိုင်ႈ။ ပေႃးဝႃႈမၼ်းႁူႉမႃးၵေႃႈ ၵၢၼ်ၶဝ်ႈမႃးၼႂ်းသႃႇသၼႃႇၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းပိူင်ႈၵွင်ႈ သိၵ်ႉၶႃႇပုတ်ႈ ၵွင်ႈၵူတ်းမၢႆ ၼႂ်းသင်ႇၶႃႇၼၼ်ႉလႄႈသင် မၼ်းၵေႃႈထိင်းတူဝ်ထိင်းၸႂ် ထိင်းသူပ်းမၼ်းႁႂ်ႈလႆႈ တႃႇမၼ်းတေၸၢင်ႈတိုဝ်းၵမ် ဢဝ်တူဝ်မၼ်းဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၼႆႉ ပေႃးမီးတၢင်းယိူင်းဢၢၼ်းၸိူင်ႉၼႆၼႆႉၵေႃႈ ပွင်ႇဝႃႈ ပဵၼ် သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ႁဝ်း တၢင်းသဵၼ်ႈတၢင်းႁဝ်း တၢင်းၶတ်းၸႂ်ႁဝ်းၼႆႉ မၼ်းၽိတ်းဢႃႉ ပိူင်ႈဢဝ်။ ၵူၺ်းၵႃႈ မိူဝ်ႈႁူဝ်လူႇႁူဝ်ငဝ်ႈမၼ်းတႄႉၵေႃႈ မီးဢီႈသင်ၵေႃႈယဝ်ႉယႃႇၼႃႇ မၼ်းၵေႃႈပဵၼ်မဵဝ်းၼိုင်ႈ။ ၵူၺ်းၵႃႈ ပေႃးဝႃႈမၼ်းႁဵတ်းမႃး ႁိုင်ၶၢဝ်းယၢမ်းၼိုင်ႈယဝ်ႉ ပွင်ႇႁူႉၸၵ်းဢရသႃႇ ၼႂ်းထမ်ႇမတြႃး ႁူႉၸၵ်းဢရသႃႇ ၼႂ်းၶေႃႈသင်ႇသွၼ် လၢႆးၸၢင်ႈတိုဝ်းၵမ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈယဝ်ႉၼႆၵေႃႈ မီးသတ်ႉထႃႇလႄႈ ၼင်ႇႁိုဝ်လႄႈ ပေႃးတေဢွၵ်ႇပူၼ်ႉတုၵ်ႉၶလႆႈၼၼ်ႉၼႆၵေႃႈ ၶတ်းၸႂ်လႄႈ တေဢမ်ႇၶႂ်ႈပဵၼ်သင်ၵေႃႈယဝ်ႉယႃႇ ၶတ်းၸႂ်လႄႈ ႁဵတ်းၸၢင်ႈတိုဝ်းၵမ်ၵႂႃႇ။ ဢၼ်လႂ်တီႈမၼ်းၽိတ်းၵေႃႈႁူႉ ဢၼ်လႂ်တီႈမၼ်းထုၵ်ႇၵေႃႈႁူႉ ပေႃးၽိတ်းၵေႃႈဢမ်ႇၸွမ်း ပေႃးထုၵ်ႇၵေႃႈႁဵတ်းဢဝ်ယူႇတိၵ်းတိၵ်းၼၼ်ႉ ၼႆၵေႃႈ မၼ်းပဵၼ်ဝႃႈ တၢင်းႁတ်းႁဝ်းၼၼ်ႉၼႃႇ မၼ်းမၢၼ်ႇမႅၼ်ႈ။ ၵႃႈၼႂ်းသမ်ႇမႃႇသတိ တိုၼ်ႇႁူႉတူဝ်ယူႇသေႇသေႇ ဢမ်ႇလူင်ဢမ်ႇလိုမ်း ႁဝ်းႁဵတ်းၵၢၼ်သင်ၵေႃႈ ႁဝ်းႁူႉယူႇၵၢၼ်ဢၼ်ၼၼ်ႉ ၶဝ်ႈၸႂ်ၵၢၼ်ဢၼ်ၼၼ်ႉ ႁွင်ႉဝႃႈ ယေႃးၼိသေႃးမၼသိၵႃႇရၼၼ်ႉ ၶဝ်ႈၸႂ်ၼႂ်းၵၢၼ်တီႈႁဝ်းႁဵတ်းယူႇ။ ၸွင်ႇတေဝႃႈ ၼႂ်းၵၢၼ်ၵူၼ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈႁဝ်းႁဵတ်းၵၢၼ်သင် ၼိုင်ႈၸိူဝ်ႉၼိုင်ႈလွင်ႈၼႆၵေႃႈ ႁဝ်းၶဝ်ႈၸႂ်လွင်ႈၵၢၼ်ႁဵတ်းၵၢၼ်သင် ၼိုင်ႈၸိူဝ်ႉၼိုင်ႈလွင်ႈ။ မိူၼ်ၼင်ႇႁဝ်းႁဵတ်းၵၢၼ်ပိူၼ်ႈၵေႃႈ ဝႆႉၸႂ်မိူၼ်ၼင်ႇၵၢၼ်ႁဝ်းၼၼ်ႉၼႃႇ တေလႆႈမီးၸႂ်ဝႆႉမိူၼ်ၼင်ႇ ၶူဝ်းၶွင်ႁဝ်းၼင်ႇၵဝ်ႇ ႁဝ်းႁဵတ်းဢၼ်လႂ်ၵေႃႈယဝ်ႉယႃႇ။ ၼႆႉပေႃးဢဝ်ဝႃႈ ၵၢၼ်လေႃးၵီႇ လွင်ႈၵူၼ်းဝႃႈ ၶုၼ်မိူင်းၵေႃႈလီ သထေးလူင်ၵေႃႈလီ ၽႂ်ၵေႃႈလီ တေလႆႈႁၵ်ႉ ဢီးလူ မိူၼ်ၼင်ႇလုၵ်ႈ မိူၼ်ၼင်ႇၼိူဝ်ႉလိူတ်ႈတူဝ်ၸႂ်ၸဝ်ႈၵဝ်ႇ ၸင်ႇတေဝႃႈ ယူႇလွင်ႈထမ်း ဢၼ်ဝႃႈၼၼ်ႉ။ ၵႃႈၼႂ်းတွၼ်ႈၼႃႇ ဢၼ်တီႈႁဝ်းလႆႈမႃးၸၢင်ႈတိုဝ်းၵမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တိုၼ်ႇႁူႉတူဝ်ယူႇသေႇသေႇ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ပႃးၸႂ်ဢၼ်ၼၼ်ႉ မိူၼ်ၼင်ႇႁဝ်းႁဵတ်းၵၢၼ်တြႃး ၵၢၼ်ၸၢင်ႈတိုဝ်းၵမ် ဢၼ်တီႈပဵၼ်ယွတ်ႈပၢႆ ၶွင်ဝိပသ်သၼႃႇၼၼ်ႉ ၼႆႉႁွင်ႉဝႃႈ ဢၼတ်ႉတဝိပသ်သၼႃႇၼၼ်ႉ မၼ်းပဵၼ်ယွတ်ႈပဵၼ်ပၢႆ မၼ်းမူတ်းသဵင်ႈသဵင်ႈ မၼ်းပဵၼ်ၸိၵ်းၸွမ်လူင် တီႈမၼ်းပဵၼ်ၶိူင်ႈ ႁွင်ႉဝႃႈ ပရဝၼု ၵေႃႈဝႃႈ ၶိူင်ႈတႃႇတေၽၼ်းသပ်းၶႃႈပႅတ်ႈၵိလေႇသႃႇလူင်ၼႆႉ ပေႃးႁဝ်းဢမ်ႇမီးၶိူင်ႈတႃႇတေတေႃႇတိုၵ်းသႂ်ႇ ၶိူင်ႈၵိလေႇသႃႇလူင် ႁွင်ႉဝႃႈ ၼိဝ်းၶလီးယႃးလႄႈသင် ႁွင်ႉဝႃႈ ယေႃးၵႃႇဢၼ်ႁၢႆႉႁုၵ်ႉယူႇၼၼ်ႉလႄႈသင် ၼႆႉ ပေႃးႁဝ်းဢမ်ႇမီးၶိူင်ႈဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇ တႃႇတေၽႃႇသပ်းတတ်းပႅတ်ႈ ၶိူင်ႈၵိလေႇသႃႇလူင်ၼၼ်ႉ ပေႃးႁဝ်းဢမ်ႇမီးၶိူင်ႈမိုဝ်းတႃႇတေၸႂ်ႉသွႆမၼ်းၼၼ်ႉလႄႈသင်ၼႆၵေႃႈ ႁဝ်းၵေႃႈလႆႈဝႃႈသုမ်းလွၵ်ႇသုမ်းလၢႆၼင်ႇၵူၺ်းၼင်ႇၵဝ်ႇ။ မိူၼ်ၼင်ႇႁဝ်းတေၵႂႃႇတတ်းမႆႉ ႁဝ်းသမ်ႉဢမ်ႇမီးမိတ်ႈၼႆၵေႃႈ မၼ်းတေႁဵတ်းၸိုဝ်ႈတတ်း မိူၼ်ၼင်ႇႁဝ်းတေၵႂႃႇၶုတ်းႁၢၵ်ႈၶုတ်းႁူဝ်ၼႆႉ ႁဝ်းသမ်ႉၵုမ်ႇၵႂႃႇဢဝ်မိုဝ်းၶုတ်းယူႇ ၵေႃႈမၼ်းတေႁဵတ်းၸိူင်ႉၶဝ်ႈလႆႈ။ ၵေႃႈတေလႆႈမီးၶေႃမီးသဵမ်ပၼ် မၼ်းၼႆႉၶုတ်းဢွၵ်ႇ။ တူၼ်ႈမႆႉၵေႃႈတေလႆႈၽၼ်း ဢဝ်မိတ်ႈၽၼ်းၼႆႉ ၽၼ်းဢွၵ်ႇၼၼ်ႉၼႆသင် မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ၵၢၼ်ႁဝ်းတေႁဵတ်းသင် ၼိုင်ႈၸိူဝ်ႉၼိုင်ႈလွင်ႈၵေႃႈ တေလႆႈမီးၶူဝ်းၸႂ်ႉတႃႇတေႁဵတ်းမၼ်းၼင်ႇၵဝ်ႇ။ ၸွင်ႇတေဝႃႈ ၵၢၼ်တီႈႁဝ်းႁဵတ်းဢၼ်လႂ်သေၵေႃႈယဝ်ႉယႃႇ ႁဝ်းတေလႆႈပႃးၸႂ်ၼႂ်းၵၢၼ်တီႈႁဝ်းႁဵတ်း။ ၵၢၼ်တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ။ ၵၢၼ်တီႈႁၼ်သၽေႃးတီႈမၼ်းၵိူတ်ႇၶိုၼ်ႈတႄႉတႄႉ တီႈမၼ်းပဵၼ်ပၸ်ႉၸုပၼ်ႇ မၼ်းပဵၼ်တၢင်းလင် ပဵၼ်တၢင်းၼႃႈ။ မိူဝ်ႈမၼ်းယင်းတိုၵ်ႉပဵၼ်တၢင်းၼႃႈတၢင်းလင်ယူႇၼၼ်ႉ မၼ်းၵေႃႈတေလႆႈမီးၺၢၼ်ႇထိင်းၸွမ်း မီးၺၢၼ်ႇပၼ်ႁႅင်းၸွမ်း ႁၼ်သၽေႃးတီႈမၼ်းၵိူတ်ႇၶိုၼ်ႈပဵၼ်တႄႉ ဝူၼ်ႉႁႃႁၼ်သၽေႃးတီႈမၼ်းပဵၼ်တႄႉ မၼ်းၵေႃႈတိုၵ်ႉမီးယူႇယဝ်ႉၼႃႇ ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ မီးသွင်တူဝ်ၼႆႉၼႃႇ တီႈမၼ်းပဵၼ်ၵေႃႉႁၼ်လႄႈၵေႃႉႁူႉယူႇၼၼ်ႉ။ ၵူၺ်းၵႃႈ မၼ်းၵေႃႈပဵၼ်ၶိူင်ႈတႃႇတေၸွႆႈယူႇၼင်ႇၵဝ်ႇ တီႈဢၼ်ဝႃႈမႃး ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ ပေႃးဢမ်ႇမီးၼႆတႄႉၵေႃႈ မၼ်းၵေႃႈဢမ်ႇၵႂႃႇလႆႈၼင်ႇၵဝ်ႇ။ မၼ်းၵေႃႈပိုင်ႈဢိင်ၼိူဝ်သေၼင်ႇၵဝ်ႇ။ သတိၼၼ်ႉ မၼ်းၸွႆႈထႅမ်ႁႅင်းတႃႇႁဵတ်းႁႂ်ႈႁဝ်းၵိူတ်ႇပိင်ႇၺႃႇ။ ၵူၺ်းၵႃႈ ဢဝ်သတိၼမ်းၼႃႈတႄႉၵေႃႈ ဢမ်ႇလႆႈၼင်ႇၵဝ်ႇ၊ တေလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ၸင်ႇတေမၢၼ်ႇမႅၼ်ႈ။ ၵေႃႈၼႆ ပေႃးမၼ်းတိုၼ်ႇႁူႉတူဝ်သေႇသေႇ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ၊ ႁၼ်သၽေႃးတီႈယုပ်ႈထၢတ်ႈ တီႈမၼ်းႁဵတ်းၵႂႃႇႁၢင်ႈသၢင်ႈပွင် တီႈႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ပေႃးဝႃႈ တုၵ်ႉၶသဵတ်ႈၸႃႇ ႁဵတ်းႁၢင်ႈသၢင်ႈပွင်ယဝ်ႉၼႆ ၼႂ်းၸႂ်မၼ်းတေလူမ်းပဵၼ်ၼိုင်ႈပဵၼ်ဢၼ်လဵဝ် ၽူင်ႉပိဝ် ၸႂ်ဝေႇတၼႃႇၼၼ်ႉ ၼၼ်ႉၼႃႇ မိူဝ်ႈၶိင်ႇၶၢဝ်းယၢမ်းၼၼ်ႉ ႁဝ်းတေလႆႈတတ်းယူႇတိၵ်းတိၵ်း။ မၼ်းႁၢဝ်ႈမၼ်းႁႅင်းတၢၼ်ႇႁိုဝ်ၵေႃႈ တေလႆႈမီးၸႂ်ယိူၼ်ႉၵၼ်ႈ တေလႆႈႁူမ်ၸူမ်းဢၼ်လႄႈ ယွမ်းႁပ်ႉမၼ်း ႁဵတ်းၵၢၼ်ပၼ်မၼ်းယူႇတိၵ်းတိၵ်း ယႃႇပေၵူဝ်မၼ်းၼၼ်ႉၼႃႇ။ ၶႃႈမႃးၵေႃႈ ယႃႇပေၵူဝ်ၼၼ်ႉၼႆႉ။ တၢၼ်ႇမႃးတီႈတိုၼ်ႇႁူႉတူဝ်သေႇသေႇ တိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ လိူဝ်သေတုၵ်ႉၶ လိူဝ်သေၸဵပ်း မၼ်းတေတိုၼ်ႇ။ ပေႃးမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၵေႃႈ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ သမ်ႇမႃႇသတိ တိုၼ်ႇႁူႉတူဝ်သေႇသေႇ ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ။ ၵေႃႈၼႆ သမ်ႇမႃႇသမႃႇထိဝႃႈ သမ်ႇမႃႇသမႃႇထိၼႆႉ တင်ႈမၼ်ႈဝႆႉ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ပဵၼ်ႁိုဝ်ၵေႃႈယဝ်ႉယႃႇ။ မိူၼ်ၾႆးလူင်ၵိလေႇသႃႇၼၼ်ႉ ႁဵတ်းၵၢၼ်ယူႇ ၼႆႉႁဝ်းတေလႆႈမီးတၢင်းယိူၼ်ႉဢူတ်းၵၼ်ႈ ၼင်ႇႁိုဝ်လႄႈ တေၺႃးႁူဝ်ပူဝ်ႇမၼ်းၼၼ်ႉ။ မိူၼ်ၼင်ႇႁဝ်းၵႂႃႇတိုၵ်းသိုၵ်း တိုၵ်းတပ်ႉလူင်ၼၼ်ႉၼႆႉ ပေႃးႁဝ်းၶိုင်ႈၵၢင်ႉဢဝ်မၢၵ်ႇၵွင်ႈယိင်း ဢၼ်တပ်ႉဢွၼ်ႇမၼ်းတီႈၵေႃႈ ပေႃးတပ်ႉယႂ်ႇမၼ်းမႃးၵေႃႈ ဢမ်ႇပေႉၼင်ႇၵဝ်ႇ။ ၼႆႉ ယူႇလၢႆတေလႆႈမီးတၢင်းယိူၼ်ႉဢူတ်းၵၼ်ႈ။ မၢၵ်ႇႁဝ်းမီးမွၵ်ႈလၢႆႁူၺ်ႇ ႁဝ်းတေလႆႈၸူႉတုမ်ဝႆႉ ၼင်ႇႁိုဝ်လႄႈ တေဢဝ်ႁူဝ်ပူဝ်ႇမၼ်းၵွႆပႅတ်ႈၼၼ်ႉ။ မီးတၢင်းယိူၼ်ႉဢူတ်းၵၼ်ႈ။ ၶဝ်ၶႂ်ႈယိင်းမႃးတၢၼ်ႇႁိုဝ်ၵေႃႈယဝ်ႉ ယိင်းမႃးတၢၼ်ႇႁိုဝ်ၵေႃႈ ႁဝ်းတေလႆႈမီးၺၢၼ်ႇပိင်ႇၺႃႇ ႁူႉႁၼ်တၼ်းၸွမ်းယူႇသေႇသေႇ ဢမ်ႇဢဝ်မႃးထုၵ်ႇၼိူဝ်ႉထုၵ်ႇတူဝ်ထုၵ်ႇၸႂ်ႁဝ်း။ မၼ်းယိင်းမႃးၵေႃႈ မၼ်းၵေႃႈဝၢင်းလႆႈ။ ပေႃးမိူဝ်ႈလႂ် ႁူဝ်ပူဝ်ႇမၼ်းၶဝ်ႈမႃးယဝ်ႉၼႆၵေႃႈ ႁဝ်းတေလႆႈဝၢင်းပၼ်မၼ်းလီလီ၊ တေလႆႈဢဝ်ႁႅင်းဝၢင်းပၼ်မၼ်းလီလီ။ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆ ပေႃးဝႃႈမၼ်းပေႃႇမႃးတီႈလႂ် ႁဝ်းသမ်ႉမိူဝ်းၸွမ်းတူၺ်းမၼ်းယူႇ။ ထၢင်ႇဝႃႈမၼ်းမီးတီႈၼိူဝ် ထၢင်ႇဝႃႈမၼ်းမီးတီႈတႂ်ႈ ထၢင်ႇဝႃႈမၼ်းမီးပၢႆးသၢႆႉ ထၢင်ႇဝႃႈမီးပၢႆးၶႂႃ ၼႆႉ မၼ်းၽုတ်းပေႃႇလၢႆတီႈလၢႆတၢင်း။ ဢႃႇယုင်ႇမၼ်းၼၼ်ႉ ဢႃႇရမ်ႇမၼမၼ်းၼၼ်ႉ မၼ်းပေႃႇပဵၼ်လၢႆတီႈလၢႆတၢင်း။ မၢင်ပွၵ်ႈႁဝ်းၸိူၵ်ႈဢႃႇရူမ်ႇဢၼ်လႂ် ႁဝ်းသမ်ႉၵႂႃႇတိတ်းဢႃႇရူမ်ႇ ဢႃႇရမ်ႇမၼတူဝ်ၼၼ်ႉၼႆႉၵေႃႈ ပွင်ႇဝႃႈ ႁူဝ်ၼႃႈတပ်ႉသိုၵ်းလူင်မၼ်းၼႆႉ ယင်းပႆႇပေႃႇ။ ႁဝ်းၵေႃႈသမ်ႉထၢင်ႇဝႃႈ ပေႃးႁဝ်းၵွႆပႅတ်ႈ သိုၵ်းတူဝ်ၼႆႉၵေႃႈ မၼ်းၵေႃႈယဝ်ႉၵူၺ်းၼင်ႇၵဝ်ႇ။ ၵႃႈၸူဝ်ႈမၼ်းတေၺႃးႁူဝ်တပ်ႉသိုၵ်းလူင်ၼၼ်ႉၵေႃႈ မၼ်းၵေႃႈတေလႆႈၺႃး မိူၼ်ၼင်ႇႁဝ်းဝႃႈ မိူင်းၼိုင်ႈမိူင်းၼၼ်ႉၼႃႇ မၼ်းမီးပတူၶဝ်ႈယူႇပႅတ်ႇႁူးၼၼ်ႉၼႃႇ။ ၼႂ်းပတူၶဝ်ႈပႅတ်ႇႁူးၼႆႉ မၼ်းပဵၼ်ၸွမ်သိုၵ်း တီႈဢၼ်မၼ်းပႂ်ႉၸွမ်သိုၵ်းလူင် ဢၼ်ယူႇတၢင်းၼႂ်းလိုၵ်ႉလိုၵ်ႉၼၼ်ႉယူႇ။ ၵႃႈၼႆႉ ပေႃးႁဝ်းၵႂႃႇၸွမ်းပတူဢၼ်လႂ်ဢၼ်ၼိုင်ႈ ထၢင်ႇဝႃႈပတူဢၼ်ၼႆႉ ပေႃးႁဝ်းပူၼ်ႉၵႂႃႇၼႆ ႁဝ်းတေပူၼ်ႉလွတ်ႈ။ ၵႃႈၼႆႉ မၼ်းပူၼ်ႉပတူဢၼ်ၼိုင်ႈ သမ်ႉၵႂႃႇဢွၵ်ႇပတူၼိုင်ႈ သမ်ႉၵႂႃႇၺႃးသိုၵ်းတၢင်းၵွင်ႉၵူၺ်းၼင်ႇၵဝ်ႇ ယင်းပႆႇထိုင်ၸွမ်ယွတ်ႈမၼ်းတိူဝ်ႉ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉ ပေႃးႁဝ်းမီးၶိူင်ႈလၢၵ်ႈၼၢၵ်ႈ တႃႇတေတေႃႇတိုၵ်းသႂ်ႇမၼ်းၼၼ်ႉၼႆၵေႃႈ ႁဝ်းတေလႆႈႁၼ်တူဝ်ဢတ်ႉတၼၼ်ႉၵမ်းလဵဝ်ဢႃႈ။ တၢင်ႇၸိူဝ်ႉတၢင်ႇလွင်ႈၼၼ်ႉ မၼ်းပဵၼ်ၵိရိယႃႇ မၼ်းပဵၼ်တီႈႁဵတ်းႁႂ်ႈ ပဵၼ်ဢၼ်ၼိုင်ႈဢၼ်လဵဝ်လႆႈ။ ၸွင်ႇတေဝႃႈ ႁွမ်ၸူႉႁႅင်း တႃႇတေတေႃႇတိုၵ်းသႂ်ႇ ၸွမ်မိူင်းလူင်ၼၼ်ႉ ၸွမ်ၶုၼ်ၸွမ်မိူင်းလူင်ၵေႃႉလဵဝ်ၼၼ်ႉ ပေႃးတေႃႇတိုၵ်းသႂ်ႇ ၸွမ်ၶုၼ်ၸွမ်မိူင်းလူင်ၵေႃႉလဵဝ်ၵေႃႈ ႁဝ်းၵေႃႈ လႆႈဢုပ်ႉပိူင်ႇ ၼႃႇ ၼႂ်းႁေႃၼႂ်းမိူင်းၼၼ်ႉယဝ်ႉ။ မၼ်းဢမ်ႇမီးၽႂ်ယဝ်ႉၼႃႇ။ ပေႃးႁဝ်းဢဝ်ၵွႆႁူဝ်ၼႃးပႅတ်ႈယဝ်ႉၵေႃႈ ၸႃႉဢၼ်ပဵၼ်တႅမ်ႇၸိူင်ႉၼၼ်ၵေႃႈ ၵၢၼ်ႉမူတ်းယဝ်ႉ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ၼႃႇ ၸင်ႇလႆႈဝႃႈ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ။ ၵွပ်ႈဝႃႈ သမ်ႇမႃႇသမႃႇထိၼၼ်ႉ မၼ်းၸွႆႈထႅမ်ႁႅင်း တႃႇတေႁဵတ်းႁႂ်ႈႁဝ်း ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၼႆႉ မၼ်းတေမၢၼ်ႇမႅၼ်ႈၼၼ်ႉၼႃႇ။ ပေႃးဝႃႈမၼ်းတင်ႈမၼ်ႈ မၼ်းၵုမ်ႇၵႃႈယုၵ်ႉယၢႆႉ ၶၢႆႉၼိုင်ၽိုၼ်ႉတူင်ႉယူႇ၊ ၶၢႆႉတူဝ်လႄႈသင် ၶၢႆႉၸႂ်လႄႈသင် ၶၢႆႉလႄႈၵေႃႈ ယူႇဝႆႉတီႈၼိုင်ႈတီႈၼိုင်ႈၼၼ်ႉလႄႈသင် ဢၼ်ၼႆႉပွင်ႇဝႃႈ မၼ်းတင်ႈမၼ်ႈ။ ပေႃးဝႃႈမၼ်းတင်ႈမၼ်ႈယဝ်ႉၼႆ တႃႇမၼ်းတေႁၼ်ဢၼ်မၢၼ်ႇမႅၼ်ႈ မၼ်းဢမ်ႇႁၼ်ၼၼ်ႉၼႃႇ။ ၵေႃႈၼႆ ပေႃးဝႃႈမၼ်းတင်ႈမၼ်ႈယဝ်ႉၼႆ မၼ်းၵေႃႈၸွႆႈထႅမ်ႁႅင်း သမ်ႇမႃႇတိတ်ႉထိ တၢင်းႁၼ်သိုဝ်ႈၸႂ်ႈ ႁၼ်သၽေႃးတီႈမၼ်းၵိူတ်ႇၶိုၼ်ႈတႄႉတႄႉ။ မၼ်းပေႃႇမႃး ၸဵပ်းမႃးတၢၼ်ႇႁိုဝ် သႅပ်ႇမႃးတၢၼ်ႇႁိုဝ် မႆႈမႃးတၢၼ်ႇႁိုဝ်ၵေႃႈ ႁၼ်ယူႇလီလီ ပေႃးဢမ်ႇပၢႆႈဢမ်ႇၵူဝ်မၼ်း ၵေႃႈ ပေႃးမၼ်းပေႃႇမႃးၸိူင်ႉၼၼ်ၸိုင်ၼႆၵေႃႈ ႁဝ်းၵေႃႈတေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉၼႃႇ။ ၼႆႉ ႁွင်ႉဝႃႈ သဵၼ်ႈတၢင်းသၢႆတၢင်း ႁွင်ႉဝႃႈ သဵၼ်ႈတၢင်းမၵ်ႉ ႁွင်ႉဝႃႈ ပတိပတႃႇ သဵၼ်ႈတၢင်းတႃႇတေလပ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလႆႈၼႆႉ ၵေႃႈ မၼ်းၵေႃႈ ပိုင်ႈဢိင်လိူဝ်ၵၼ် မူတ်းမူတ်းသဵင်ႈသဵင်ႈ ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ လၢႆးယွႆႈလၢႆးသင်မၼ်း တီႈတႄႉမၼ်းၵေႃႈ ႁုပ်ႈၸူးပွင် မူတ်းမူတ်းသဵင်ႈသဵင်ႈ။ ၵူၺ်းၵႃႈ ပေႃးဝႃႈ မၼ်းတဵမ်ထူၼ်ႈ ၼႂ်းပႅတ်ႇပိူင်ပႅတ်ႇပႃးယဝ်ႉၼႆတႄႉ ဢၼ်ဝႃႈ မၵ်ႉၽူဝ်ႇ ဢၼ်ဝႃႈၼႆႉ ဢမ်ႇလူဝ်ႇမုင်ႈမွင်း မၼ်းတိုၼ်းပေႃႇမႃးၵမ်းလဵဝ်။ ပေႃးမၼ်းဢမ်ႇႁိူင်းၵိူင်းတီႈလႂ်ၼႆႉ ပေႃးမၼ်းဢမ်ႇဢွၵ်ႇသဵၼ်ႈတၢင်းသၢႆတၢင်း ယူႇတၢမ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉ ၵူၺ်းၵႃႈ မၼ်းတေလႆႈဢဝ် ပိၺ်ႇၺႃႇ သီႇလ သမႃႇထိၼၼ်ႉ ပိၺ်ႇၺႃႇၼမ်းၼႃႈ ယဝ်ႉၵေႃႈ သမႃႇထိ ယဝ်ႉၵေႃႈ ပိၺ်ႇၺႃႇ သီႇလ ယဝ်ႉၵေႃႈ သမႃႇထိၼၼ်ႉ ၵေႃႈပဵၼ် ဢွၼ်ႁူဝ်ၼၼ်ႉၵေႃႈ ပဵၼ်ပိၺ်ႇၺႃႇၼမ်းၼႃႈ။ ၵူၺ်းၵႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်ဝႃႈမႃးၼၼ်ႉၼႆႉၵေႃႈ မၼ်းၵေႃႈ ပိုင်ႈဢိင်လိူဝ်ၵၼ်တင်းသဵင်ႈယူႇၼင်ႇၵဝ်ႇ။ ပေႃးဝႃႈႁဝ်းႁၼ်မၢၼ်ႇမႅၼ်ႈပိူင်လဵဝ်ယဝ်ႉၼႆၵေႃႈ တိုၼ်းပိုၵ်းတိုၼ်းမူတ်း တိုၼ်းသဵင်ႈၼႆႉ မၢၼ်ႇမူတ်း။ ၵေႃႈၼႆ ပေႃးဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ တိုၼ်းပိုၵ်းတိုၼ်းသဵင်ႈၼၼ်ႉၵေႃႈ ဝူၼ်ႉဢၼ်မၢၼ်ႇမႅၼ်ႈမူတ်းမူတ်း။ ၸင်ႇလႆႈဝႃႈ သမ်ႇမႃႇတိတ်ႉထိ ႁၼ်ဢၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸႂ်ႈ။ ပေႃးႁၼ်မႅၼ်ႈယဝ်ႉၼႆၵေႃႈ တၢင်းဝူၼ်ႉၵေႃႈ မႅၼ်ႈၸွမ်းဢေႃႈ။ ပေႃးဝႃႈႁၼ်ၽိတ်းယဝ်ႉၼႆ တၢင်းဝူၼ်ႉၵေႃႈ ၽိတ်းၸွမ်း။ မၼ်းမီးတီႈပၢႆးႁၼ်ဢွၼ်တၢင်း။ ၼႆႉ ပေႃးႁဝ်းၸၢင်ႈတိုဝ်းၵမ်ၵႂႃႇတိၵ်းတိၵ်း ဢၼ်လမ်ႇလွင်ႈမၼ်းတႄႉၵေႃႈ ယၵ်ႉၶိုၼ်းၼႂ်းတူဝ်ႁဝ်းၼၼ်ႉၼႃႇ၊ ယၵ်ႉၶိုၼ်းၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ႁွင်ႉဝႃႈ ၵႃႇယႃႇၵတသတိၼႆႉ၊ ဢမ်ႇၼၼ်ၵေႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆၵေႃႈ ဝႃႈလႆႈ။ ယၵ်ႉၶိုၼ်းၼႂ်းတူဝ်ႁဝ်းၼႆႉ ၼႂ်းၵႃႇယႃႇၵတသတိၼႆႉၼႆႉ ၵႃႇယႃႇၵတသတိ ဢမ်ႇၼၼ်ၵေႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ ဢၼ်ဝႃႈၼၼ်ႉ ၵႃႇယ ယၵ်ႉတူၺ်းၼႂ်းတူဝ်၊ ၵႃႇယ ဢၼ်တီႈမၼ်းပေႃႇၵိူတ်ႇၶိုၼ်ႈၼႆႉ မၼ်းမီးသင် ဢၼ်တီႈမၼ်းမၢၼ်ႇမႅၼ်ႈလိူဝ်ပိူၼ်ႈ။ ႁဝ်းဝႃႈ ၵႃႇယ တီႈဢၼ်တႃမိုၼ်းတူၺ်းတႄႉၵေႃႈ ဝူၼ်ႉတူၺ်းၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ပဵၼ်ဢသုၽၼႆႉတႄႉ မၼ်းပဵၼ် ၼႂ်းသတိပထၢၼ်ႇ ၼႂ်းပိၺၢပ်ႈ ၼႂ်းသုတ်ႉတၼ်ႇတ ၵူၺ်းၵႃႈ ၼႂ်းသတိပထၢၼ်ႇ ၼႂ်းဢၽိထမ်ႇမႃႇၼႆႉ တေလႆႈတူၺ်းႁၼ်ၵႅၼ်ႇမၼ်း။ ၵႅၼ်ႇႁဝ်းယၵ်ႉတူၺ်းၼႂ်းတူဝ်ႁဝ်းၼၼ်ႉ တေလႆႈႁၼ်သင်ၼႆ တေလႆႈႁၼ်ၸဵပ်းၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼၼ်ႉ ႁဝ်းဢမ်ႇဢုပ်ႉပိူင်ႇလႆႈ။ ႁဵတ်းသင်လႄႈဝႃႈ မၼ်းပဵၼ်ၵၢၼ်မၼ်း။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်၊ မီးၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ဢၼ်တီႈမၼ်းပေႃႇၶိုၼ်ႈသၽေႃး တီႈဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇၼၼ်ႉ ဢမ်ႇပႆႇႁူႉၸၵ်းတိူဝ်ႉ၊ ၵူၺ်းၵႃႈ ႁၼ်လွၵ်ႇလွၵ်ႇလၢႆလၢႆ၊ ႁၼ်ဝႃႈမၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိူဝ်းၼႆႉ။ ပေႃးၼင်ႈဢဝ်ၵေႃႈ ႁၼ် ဢမ်ႇပႆႇႁူႉၸၵ်းတိူဝ်ႉ၊ ဢမ်ႇပႆႇႁပ်ႉတိူဝ်ႉ၊ ဢမ်ႇပႆႇႁဵတ်းသင်တိူဝ်ႉ၊ ႁၼ်ယူႇလၢႆလၢႆၼၼ်ႉ။ ၼၼ်ႉမၼ်းႁွင်ႉဝႃႈ ယုၵ်ႉၶၼ်ႇထႃႇ ပဵၼ်ရုပ်ႈ ပဵၼ်ၵႃႇယ တီႈမၼ်းႁဵတ်းၵၢၼ်၊ မၼ်းႁဵတ်းၵၢၼ်ၼႂ်းၵႃႇယ ၼႂ်းၶၼ်ႇထႃႇ ၼႂ်းၵႃႇယႃႇၼုပသ်သၼႃႇ ၼႂ်းရူႇပၶၼ်ႇထႃႇၼၼ်ႉ ပိတုၵ်ႉၶႃႇၼၼ်ႉၼႃႇ။ ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႂ်းၵႃႇယ ရူႇပၶၼ်ႇထႃႇတူဝ်ၼႆႉ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ တုၵ်ႉၶၶၢၼ်ၸႂ် ၼႂ်းၵႃႇယ ရူႇပၶၼ်ႇထႃႇၼၼ်ႉ။ တီႈမၼ်းပေႃႇမႃးၼၼ်ႉ ဢၼ်ႁူႉယူႇၼၼ်ႉ မၼ်းပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတၼႆၵေႃႈ လႆႈယူႇၼင်ႇၵဝ်ႇ။ ႁဝ်းဢမ်ႇလူဝ်ႇၵႂႃႇႁူႉထိုင်ဝႃႈ ၸႂ်မွၵ်ႈၵႃႈႁိုဝ် ဢၼ်လႂ်မၼ်းပဵၼ်တူဝ်ႁူႉ ဢၼ်လႂ်မၼ်းပဵၼ်တူဝ်ဝေႇတၼႃႇ မၼ်းဢမ်ႇၸမ်ပဵၼ်တွင်ႈဝႃႈႁူႉၼင်ႇၵဝ်ႇ။ ႁဝ်းဢမ်ႇၶႂ်ႈဝူၼ်ႉလွင်ႈဢၼ်ၼၼ်ႉၵႂႃႇၼႆၵေႃႈ မိူၼ်ၸဵပ်းၵႅၼ်းတူင်ႉတွတ်ႇၼႆႉသမ်ႉပေႃႇမႃး ၼႆၵေႃႈ ယႃႇပေႁႂ်ႈမၼ်းမီးတူဝ်ၼၼ်ႉၼႃႇ ဝူၼ်ႉတူၺ်းလီလီဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵွပ်ႈပိူဝ်ႈမၼ်းမီးၵေႃႈ မၼ်းၸဵပ်းယူႇတိၵ်းတိၵ်းၼၼ်ႉၼႃႇ။ ၼႆႉမၼ်းတေပဵၼ် ႁႂ်ႈမၼ်းပဵၼ်မိတ်ႉသႃႇတိတ်ႉထိပႅတ်ႈတီႈၼႆႈဢႃႈ၊ မၼ်းတေပဵၼ်သမ်ႇမႃႇတိတ်ႉထိၵေႃႈတီႈၼႆႈဢႃႈ။ ငဝ်ႈမၼ်းၼႆႉ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း ၵူၼ်ႈၸဵပ်း ဢႅဝ်ၸဵပ်း ဢၼ်တီႈမၼ်းမၵ်းမၼ်ႈယူႇၸိူင်ႉၼႆၼႆႉ ၼႆႉမၼ်းပဵၼ်မိတ်ႉသႃႇတိတ်ႉထိသဵင်ႈသဵင်ႈ။ ၵေႃႈၼႆ သမ်ႇမႃႇတိတ်ႉထိလူး ႁူဝ်ၸဵပ်း ႁူဝ်ဢမ်ႇမီး၊ မိုဝ်းၸဵပ်း မိုဝ်းဢမ်ႇမီး၊ ၶႃၸဵပ်း ၶႃဢမ်ႇမီး၊ ဢႅဝ်ၸဵပ်း ဢႅဝ်ဢမ်ႇမီး၊ ဢဵၼ်ၸဵပ်း ဢဵၼ်ဢမ်ႇမီး။ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း ဢႅဝ်ၸဵပ်း တူဝ်ၸဵပ်းၼၼ်ႉ ပဵၼ်ဢတ်ႉတ ပဵၼ်မိတ်ႉသႃႇတိတ်ႉထိ။ သမ်ႇမႃႇတိတ်ႉထိသမ်ႉဝႃႈ ႁူဝ်ၸဵပ်း ႁူဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ၊ ၶႃၸဵပ်း ၶႃဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ၊ ဢႅဝ်ၸဵပ်း ဢႅဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ။ ၼႆႉ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ၸဵပ်းဢၼ်ၵႅၼ်ႇၼႆႉ မၼ်းပဵၼ်တုၵ်ႉၶၼၼ်ႉၼႃႇ။ တုၵ်ႉၶတႄႉ မၼ်းပေႃႇၵိူတ်ႇၶိုၼ်ႈတီႈဢၼ်ဝႃႈပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ၵွပ်ႈပိူဝ်ႈဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ် မီးဢႅဝ်ၵေႃႈ ၸွင်ႇတေဝႃႈ ၼၼ်ႉၼႃႇ မၼ်းပဵၼ်သမ်ႇမႃႇတိတ်ႉထိဢႃႈ။ ၵွပ်ႈပိူဝ်ႈဝႃႈမၼ်းမီးၼၼ်ႉၼႃႇ မၼ်းၵေႃႈၸင်ႇတေၸဵပ်းၼႆ လႅၵ်ႈလၢႆႈၶၢႆႉတိၵ်းတိၵ်း။ ပေႃးဝႃႈမၼ်းမီးယဝ်ႉၼႆၵေႃႈ ဝၢင်းၵမ်းလဵဝ် ဢဝ်သမ်ႇမႃႇသင်ႇၵပ်ႉပ တတ်းၵႂႃႇလၢႆးလဵဝ်ၵမ်းလဵဝ်ၵေႃႈလႆႈယူႇ။ ယၵ်ႉတီႈၼႂ်းၵႃႇယႃႇၵတသတိ ၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆႉ ၶႃႈသၵ်းၽၼ်းပႅတ်ႈၵမ်းလဵဝ်ၵေႃႈလႆႈ၊ ၽၼ်းႁႂ်ႈမၼ်းပဵၼ်ဢၼတ်ႉတၵႂႃႇလၢႆးလဵဝ်ၵေႃႈလႆႈ။ မၼ်းၵေႃႈၶိုၼ်းမႃးႁုပ်ႈၸူးပွင်ၵၼ် မူတ်းမူတ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေဢဝ်ဢၼ်လႂ်ပဵၼ်ဢႃႇရမ်ႇမၼ တေဢဝ်ဢၼ်လႂ်ပဵၼ်တြႃးၼၼ်ႉၵူၺ်းၼင်ႇၵဝ်ႇ၊ ၼၼ်ႉမၼ်းပဵၼ်ပိူင်လူင်။ ႁဝ်းယႃႇပေၵႂႃႇၸီႉၵႂႃႇသင်ႇ ယႃႇပေႁႂ်ႈမၼ်းပဵၼ်ၸိူင်ႉၼင်ႇၼႆ။ မိူၼ်ၼင်ႇၼမ်ႉဢႃႈ ပေႃးႁဝ်းၵႂႃႇသႂ်ႇသီလႅင်ၵေႃႈလႅင် သႂ်ႇသီၶဵဝ်ၵေႃႈၶဵဝ် သႂ်ႇသီလိူင်ၵေႃႈလိူင် ယႃႇပေဢဝ်သီၵႂႃႇသႂ်ႇပၼ်မၼ်း။ ၼမ်ႉၵေႃႈမၼ်းပဵၼ်ၼမ်ႉၵူၺ်းၼင်ႇၵဝ်ႇ။ ႁဝ်းယႃႇပေမၵ်းမၼ်ႈဝႃႈ ႁႂ်ႈမၼ်းပဵၼ်ၸိူင်ႉၼင်ႇၼႆ ႁႂ်ႈမၼ်းပဵၼ်ၸိူင်ႉၼႆၼႆ ဢမ်ႇလႆႈ။ မၼ်းမိူၼ်ႁဝ်းဢဝ်သီၵႂႃႇသႂ်ႇပၼ် ၵေႃႈၼႆၵႂႃႇဢဝ် သုၵ်ႉသၵ်ႉဢဝ် ၵႂႃႇၵႆဢဝ် ပေႃးပဵၼ်ၸိူင်ႉၼၼ်။ ၼႆႉ ၶိုၼ်းယၵ်ႉၼႂ်းၵႃႇယၵတသတိလႄႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇလႄႈ ရူႇပၶၼ်ႇထႃႇၼႆႉ တီႈမၼ်းပေႃႇၵိူတ်ႇၶိုၼ်ႈ ဢမ်ႇပႆႇႁူႉ ၵူၺ်းၵႃႈႁၼ်ယူႇၵူၺ်း ၵူၺ်းၵႃႈမၼ်းပဵၼ်တုၵ်ႉၶၶၢၼ်ၸႂ် ၽိုၵ်းၶိုဝ်းဝႃႈမၼ်းမီး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီး မၼ်းပဵၼ်တုၵ်ႉၶၼႃႇ။ တုၵ်ႉၶၼႆႉ မၼ်းဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ၵႂႃႇၵေႃႈ လၢႆးလဵဝ် ႁၼ်ယဝ်ႉၵေႃႈ ဝူၼ်ႉၸွမ်းၵမ်းလဵဝ် တတ်းၵမ်းလဵဝ်ၼၼ်ႉ ၼႆႉပိူင်ၼိုင်ႈ။ ၵမ်းၼႆႉသွင်မႃးၼႆႉ ဝိၺ်ႇၺၢၼ်ႇၼႆႉသင် ဝိၺ်ႇၺၢၼ်ႇၼၶၼ်ႇၼႆႉ ၼၼ်ႉၼႆႉသင် ၸႂ်ၼၼ်ႉၼႆႉသင် ၼၢမ်ႇၼၼ်ႉၼႆႉသင် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ တီႈမၼ်းၵႂႃႇႁူႉ ၵူၺ်းၵႃႈမၼ်းသူင်ႇမႃးတီႈၸႂ်ယူႇတိၵ်းတိၵ်း။ ႁူႉဢၼ်လႂ်ၵေႃႈ မၼ်းသူင်ႇမႃးႁူဝ်ၸႂ်ယူႇတိၵ်းတိၵ်း။ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵတ်း ႁူႉႁွၼ်ႉ ႁူႉၼၢဝ် ႁူႉၼၵ်း ႁူႉဝဝ် ႁူႉဢွၼ်ႇ ႁူႉၶႅင် ၸိူဝ်းၼႆႉ မၼ်းတေသူင်ႇမႃးတီႈၸႂ်။ ပေႃးဝႃႈမၼ်းသူင်ႇမႃးတီႈၸႂ်ယဝ်ႉၼႆ ဢၼ်မၼ်းႁူႉယူႇၸိူင်ႉၼၼ်ၼႆႉ မၼ်းပဵၼ်တုၵ်ႉၶ။ ႁူႉၸဵပ်း ႁူႉမႆႈ ႁူႉသႅပ်ႇ ႁူႉၼၢဝ် ၸႂ်ႁူႉၸဵပ်း ႁူႉၵႅၼ်ႇ ႁူႉတူင်ႉ ႁူႉတွတ်ႇ ၸိူဝ်းၼႆႉ ၸႂ်တူဝ်ၼႆႉ မၼ်းႁပ်ႉႁူႉ။ ပေႃးပဵၼ်ၸိူင်ႉၼၼ်ယူႇတိၵ်းတိၵ်းၼႆ ႁဝ်းၵေႃႈထၢင်ႇဝႃႈ မၼ်းပဵၼ်ၸႂ်ႁဝ်း၊ ႁဝ်းၵေႃႈထၢင်ႇဝႃႈ ၸႂ်ႁဝ်းၼႆႉ ႁဝ်းသင်ႇႁဵတ်းၸိူင်ႉႁိုဝ်ၵေႃႈ ႁဵတ်းလႆႈယူႇ၊ သင်ႇႁႂ်ႈမၼ်းၵႂႃႇတၢင်းၼႆႉၵေႃႈ လႆႈယူႇ၊ သင်ႇႁႂ်ႈမၼ်းမႃးယူႇတီႈၼႆႈၵေႃႈ လႆႈယူႇ။ ၼႆႉႁဝ်းတေထၢင်ႇဝႃႈ ႁဝ်းသင်ႇၸႂ်လႆႈ။ ၵူၺ်းၵႃႈ ၸႂ်ၼႆႉ ႁဝ်းဢမ်ႇသင်ႇလႆႈ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်းပိဝ်တၢင်းၼႆႉ ပိဝ်တၢင်းၼႃႈ ဝိၼ်တၢင်းသၢႆႉ ဝိၼ်တၢင်းၶႂႃ ဝိၼ်တၢင်းႁွင်ႇ ဢွၵ်ႇတၢင်းၸၢၼ်း ထိင်းတၢၼ်ႇႁိုဝ်ၵေႃႈဢမ်ႇလႆႈ။ ပိဝ်ၵေႃႈပိဝ် ၼိမ်ၵေႃႈၼိမ် ပဵၼ်ၶၢဝ်းပဵၼ်ၵမ်းၼႆ။ တီႈမၼ်းၼိမ်ပဵၼ်ပီပဵၼ်လိူၼ်ၼႆႉ ဢမ်ႇပဵၼ်လႆႈၼင်ႇၵဝ်ႇ၊ မၼ်းၵေႃႈၼိမ်ၸူဝ်ႈၶၢဝ်း။ ၼၼ်ႉၼႃႇ တေလႆႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ႁူႉ ၵႂႃႇႁူႉဝႃႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ၊ ႁူႉဢၼ်မၼ်းသႅပ်ႇမႆႈ ၵႅၼ်ႇယူႇၼၼ်ႉ ဢၼ်မၼ်းၵႂႃႇႁူႉယူႇၸိူင်ႉၼၼ်ၼၼ်ႉ တီႈမၼ်းသဵပ်ႇၶဝ်ႈမႃးၼႂ်းမၢၵ်ႇႁူဝ်ၸႂ်ၼၼ်ႉလႄႈသင် ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ၸႂ်တီႈၵႂႃႇႁူႉၼၼ်ႉ မၼ်းႁူႉသၽေႃးမၼ်းလၢႆလၢႆၵူၺ်း။ မၼ်းႁူႉၵူၺ်းၵႃႈ မၼ်းသင်ႇဢမ်ႇလႆႈၼၼ်ႉၼႃႇ။ ႁူႉယူႇၵူၺ်း မၼ်းသင်ႇဢမ်ႇလႆႈ။ ၵူၺ်းၵႃႈ ဢၼ်ႁူႉယူႇၼၼ်ႉၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶ။ ႁူႉၸဵပ်း ႁူႉမႆႈ ႁူႉသႅပ်ႇၼၼ်ႉ ၸႂ်ၵႂႃႇႁူႉၼၼ်ႉ မၼ်းပဵၼ်တုၵ်ႉၶ။ ၸႂ်ၼႆႉမီး တုၵ်ႉၶၼႆႉမၼ်းမီး။ ယဝ်ႉၵေႃႈ ပေႃးႁၼ်ၸိူင်ႉၼင်ႇတီႈၸႂ်ႁၼ် ႁူႉဝႃႈမၼ်းပဵၼ်တုၵ်ႉၶယဝ်ႉၼႆၵေႃႈ ၶဝ်ႈမႃးၼႂ်းဝိၺၢၼ်ႇၼၶၼ်ႇထႃႇၵေႃႈဝႃႈ၊ ၶဝ်ႈမႃးၼႂ်းၸႂ်ၼၢမ်ႇတူဝ်ၼႆႉၵေႃႈဝႃႈ၊ ၶဝ်ႈမႃးၼႂ်းၸိတ်ႉတႃႇၼုပသ်သၼႃႇၵေႃႈဝႃႈ။ ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ဢေႃႈ မၼ်းဢမ်ႇၸႂ်ႈၸႂ်ႁဝ်း၊ မၼ်းပဵၼ်ဢၼတ်ႉတ။ ၼႆႉ ႁဝ်းဝၢင်းတီႈၸႂ်ၼႆႉၵႂႃႇလၢႆးလဵဝ်ၵေႃႈလႆႈ။ ၵေႃႈၼႆ ၶဝ်ႈမႃးၼႂ်းဝေႇတၼႃႇ၊ ၼႂ်းဝေႇတၼႃႇ မၼ်းတေၵိူတ်ႇၶိုၼ်ႈၼႆႉ မၼ်းၵေႃႈတေလႆႈပိုင်ႈဢိင်လိူဝ်သေရုပ်ႈၼၢမ်ႇၼင်ႇၵဝ်ႇ၊ ပိုင်ႈဢိင်သေရုပ်ႈၼၢမ်ႇၼၼ်ႉၼႃႇ မၼ်းၸင်ႇတေပဵၼ်ဝေႇတၼႃႇ။ ပေႃးမၼ်းဢမ်ႇမီးရုပ်ႈမီးၼၢမ်ႇၵေႃႈ ဢမ်ႇႁူႉဝႃႈတေဢဝ်ဢၼ်လႂ်ပဵၼ်ဝေႇတၼႃႇ။ ပေႃးမၼ်းတုၵ်ႉၶတူဝ် တုၵ်ႉၶၸႂ်ၵေႃႈ ဝေႇတၼႃႇၵေႃႈ မၼ်းဢမ်ႇၵိူတ်ႇ။ ပေႃးဝႃႈမၼ်းပျေႃႇတူဝ်ပျေႃႇၸႂ်ၵေႃႈ ဝေႇတၼႃႇမၼ်းၵေႃႈဢမ်ႇၵိူတ်ႇ။ ၵွပ်ႈပိူဝ်ႈဝႃႈ မၼ်းမီးရုပ်ႈမီးၼၢမ်ႇ မၼ်းၸင်ႇတေမီးဝေႇတၼႃႇ။ တေလႆႈဝႃႈပဵၼ်ၽတ်ႉသၼၼ်ႉၼႃႇ။ ၵွပ်ႈပိူဝ်ႈမီးၽတ်ႉသ ၸင်ႇတေမီးဝေႇတၼႃႇၼၼ်ႉၼႃႇ။ ၽတ်ႉသ ၵၢၼ်တုမ်ႉတိူဝ်ႉတၢင်းတူဝ်လႄႈသင် ၵၢၼ်တုမ်ႉတိူဝ်ႉတၢင်းၸႂ်လႄႈသင်။ ပေႃးဝႃႈတုမ်ႉတိူဝ်ႉတၢင်းတူဝ်တၢင်းၸႂ်ယဝ်ႉ တုမ်ႉတိူဝ်ႉတၢင်းသင်သေဢမ်ႇဝႃႈ ၵိူတ်ႇပဵၼ်ဝေႇတၼႃႇ။ တုမ်ႉတိူဝ်ႉတၢင်းသဵင် တၢင်းႁၢင်ႈ တၢင်းဢၢႆ တၢင်းရသႃႇ ၵေႃႈသမ်ႉယွၼ်ႉပွၵ်ႈၵႂႃႇၶိုၼ်းမႃး ပေႃးလႆႈယိၼ်းသဵင် လႆႈႁၼ်ႁၢင်ႈ လႆႈဢၢႆၼူမ် လႆႈဢၢႆရသႃႇ လႆႈတုမ်ႉတူဝ် လႆႈတုမ်ႉၸႂ်ၼၼ်ႉလႄႈသင် ၽတ်ႉသၼႆႉ မၼ်းၵႂႃႇတုမ်ႉတၢင်းသဵင် တုမ်ႉတၢင်းႁၢင်ႈ တုမ်ႉတၢင်းဢၢႆ တုမ်ႉတၢင်းတူဝ် တုမ်ႉတၢင်းၸႂ် တုမ်ႉတၢင်းဢရသႃႇ။ ပေႃးဝႃႈတုမ်ႉတူၺ်းယဝ်ႉၼႆ ႁူႉၸၵ်းဝႃႈလီ ဢမ်ႇလီ ပေႃႇ မၼ်းၵေႃႈၵိူတ်ႇႁႂ်ႈပဵၼ်တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႇထႅင်ႈ ၵႂၢမ်းယၢၵ်ႇလႆႈၶႂ်ႈပဵၼ်ထႅင်ႈ။ ဢၼ်ၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇၵႂႃႇတီႈၵႂၢမ်းယၢၵ်ႇၼၼ်ႉၼႆ ႁဝ်းၵေႃႈတတ်းတင်ႈတႄႇတူၼ်ႈလူမ်း တတ်းတင်ႈတႄႇတူၼ်ႈငဝ်ႈႁၢၵ်ႈမၼ်းၵမ်းလဵဝ် ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇ ထိုင်ပေႃးပုတ်းၵႂႃႇတူဝ်ၼၼ်ႉၼႆ ၵေႃႈတေလႆႈပိုင်ႈဢိင်လိူဝ်သေ ၼႂ်းဝေႇတၼႃႇၼႆႉၼင်ႇၵဝ်ႇ။ ၵေႃႈၼႂ်းမိူဝ်ႈသဵၼ်ႈတၢင်းသၢႆတၢင်း တီႈႁဝ်းယၢင်ႈၵႂႃႇၸူးၼႂ်းသဵၼ်ႈတၢင်း မၼ်းတေမီးယူႇသၢမ်သဵၼ်ႈၼႃႇ၊ တုၵ်ႉၶ သုၶ ဢုပဵၵ်ႉၶႃႇ။ ၼႆႉၶွင်မိူဝ်ႈယူႇၼႂ်းၵူၼ်းမိူင်းၵူၼ်းၵေႃႈ ယူႇတီႈသၽႃႇဝၶွင်ၵူၼ်းႁဵတ်းၵူၼ်းသၢင်ႈယူႇ၊ တၢင်းၼွၵ်ႈၵေႃႈမီးယူႇ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ။ ၵေႃႈၼႆ ပေႃးမႃးႁဵတ်းတြႃးၼႆႉၵေႃႈ မီးယူႇၼင်ႇ မီးယူႇတႄႉတႄႉယူႇၼင်ႇၵဝ်ႇ၊ ႁၼ်ယူႇလီလီယူႇၼင်ႇၵဝ်ႇ။ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်သုၶ ဢၼ်လႂ်ပဵၼ်ဢုပဵၵ်ႉၶႃႇ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေတူဝ်ၸႂ်ၼၼ်ႉ။ ပေႃးမၼ်းပိုင်ႈဢိင်လိူဝ်သေတူဝ်ၸႂ်ၼႆႉ မၼ်းတေဢဝ်ဢၼ်လႂ်ပဵၼ်တုၵ်ႉၶ သုၶၵေႃႈ မၼ်းဢဝ်ပဵၼ်လႆႈ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်ၵၼ်ၼႆ ၸင်ႇတေဢဝ်ပဵၼ်လႆႈ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵတႄႉၵေႃႈ မၼ်းၵူဝ်တုၵ်ႉၶ တိတ်းယူႇၼႂ်းသုၶ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈ ထမ်ႇမတႃႇၶွင်လူၵ်ႈလေႃးၵ။ ၵေႃႈၼႆ ပေႃးဢၼ်ထမ်ႇမတႃႇၶွင်လူၵ်ႈလေႃးၵလူး သမ်ႉပဵၼ်သင် တႃႇဢၼ်တေၵႂႃႇၼိပ်ႉပၢၼ်ႇ မၼ်းမီးယူႇသဵၼ်ႈတၢင်းသၢႆတၢင်းသၢမ်သဵၼ်ႈ မိူၼ်ႁဝ်းၵျၢင်ႉတိုဝ်းၵမ်ၼၼ်ႉ သဵၼ်ႈၼိုင်ႈ ၵႂႃႇမိူင်းၽီ၊ သဵၼ်ႈၼိုင်ႈ ၵႂႃႇမိူင်းသၢင်၊ သဵၼ်ႈၼိုင်ႈ ၵႂႃႇၼိပ်ႉပၢၼ်ႇ။ ဢႃႇရမ်ႇမၼ မိူဝ်ႈပတ်ႉၸုပၼ်ႇ တီႈမၼ်းပေႃႇၼၼ်ႉၵမ်းလဵဝ်ဢႃႈ၊ ဢမ်ႇလူဝ်ႇဝႃႈ မုင်ႈမွင်းႁႂ်ႈမၼ်းတၢႆၵွႆးၵႂႃႇ ဢမ်ႇၸႂ်ႈ။ ၵေႃႈၼႂ်းမိူဝ်ႈဢၼ်ဝေႇတၼႃႇ တုၵ်ႉၶၶၢၼ်ၸႂ် တီႈမၼ်းႁဵတ်းႁၢင်ႈသၢင်ႈပွင်ယူႇၼၼ်ႉ ဢၼ်ရူပ်ႈၼၢမ်ႇ ႁဝ်းဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ဢၼ်ဝႃႈၼၼ်ႉ ၼၢမ်ႇတူဝ်ၸႂ်ၼၼ်ႉ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၸွင်ႇတေႁွင်ႉဝႃႈ ၼၢမ်ႇရူပ်ႈ တီႈမၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵေႃႈၼႂ်းမိူဝ်ႈမၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉၼႆ ဢႃႇရမ်ႇမၼ ဢႃႇရူမ်ႇၶွင်ႁဝ်းၼၼ်ႉ ႁဝ်းတေဢဝ်ၵႂႃႇတိတ်းဝႆႉတီႈလႂ်။ သဵၼ်ႈတၢင်းသၢႆတၢင်းသၢမ်သဵၼ်ႈၼၼ်ႉ သဵၼ်ႈၼိုင်ႈပဵၼ်တုၵ်ႉၶ၊ သဵၼ်ႈၼိုင်ႈပဵၼ်သုၶ၊ သဵၼ်ႈၼိုင်ႈပဵၼ်ဢုပဵၵ်ႉၶႃႇ။ မၢင်ၽဝ်ႇမၢင်ပွၵ်ႈ ႁဝ်းၵႂႃႇဝၢင်းပဵၼ်ဢုပဵၵ်ႉၶႃႇပႅတ်ႈ မၼ်းၸဵပ်း မၼ်းသႅပ်ႇ မၼ်းမႆႈၵေႃႈ ႁူႉဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ ၵူၺ်းၵႃႈ ဢမ်ႇဢဝ်တူဝ်ၼၼ်ႉပဵၼ်ဢႃႇရမ်ႇမၼ။ ၸႂ်ၵႂႃႇဝႆႉတီႈၼိုင်ႈ ပဵၼ်ဢုပဵၵ်ႉၶႃႇၵႂႃႇၼၼ်ႉလႄႈသင်။ ဢၼ်ၼႆႉမၼ်းပဵၼ် ႁွင်ႉဝႃႈမၼ်းယူႇၼႂ်းမႃႇၼ ယူႇၼႂ်းမေႃးႁ။ မၼ်းဝၢင်းတတ်းလႆႈတႄႉ ပိူဝ်ႈၵႃႈမၼ်းဢဝ်ဝႃႈ ၸႂ်ၵႂႃႇဝႆႉတီႈၼိုင်ႈ။ ၼႂ်းသဵၼ်ႈတၢင်းသၢႆတၢင်း ဢၼ်ၼႆႉႁွင်ႉဝႃႈ သဵၼ်ႈတၢင်းသၢႆတၢင်း ပဵၼ်ဢုပဵၵ်ႉၶႃႇ။ ၼႆႉၵေႃႈ ႁဵတ်းႁႂ်ႈၵႂႃႇၼိပ်ႉပၢၼ်ႇလႆႈ။ ၵေႃႈၼႂ်းသဵၼ်ႈတၢင်းဢၼ်ၼိုင်ႈ ပဵၼ်သုၶၼၼ်ႉလူးၼႆႉ ပေႃးမၼ်းပေႃႇမႃးၼႆႉ မီးပီႇတိ ႁူမ်ႁူမ်ၸူမ်းၸူမ်းၼႆႉ ပေႃးၸွမ်းၼိမိတ်ႈၼႆႉ ႁွင်ႉဝႃႈၸွမ်းၼိမိတ်ႈ။ ၵေႃႈၼႆႉ ပေႃးၸွမ်းၼိမိတ်ႈၼႆႉၵေႃႈ ဢဝ်ၸႂ်သိူဝ်းသိူဝ်းမူၼ်ႈမူၼ်ႈပျေႃႇပျေႃႇဝႆႉလႄႈသင်။ ၵေႃႈၼႆႉ ပေႃးၼိမိတ်ႈၵိူတ်ႇ ႁၼ်ၽီလႄႈသင် ႁၼ်မိူင်းတႂ်ႈမိူင်းၼိူဝ် ႁၼ်ဢၼ်ပျေႃႇဢၼ်မူၼ်ႈယူႇၼၼ်ႉလႄႈသင် ႁၼ်ၼၢင်းၽီၶုၼ်ၽီ ႁၼ်ယၢင်ႇၸိူဝ်းၼႆႉ ၼႆႉ ပေႃးမၼ်းတူၺ်းဢဝ်ဢၼ်ၼႆႉပဵၼ်ဢႃႇရမ်ႇမၼဢႃႇရူမ်ႇၼႆၵေႃႈ မၼ်းတေၵႂႃႇလွင်ႈသုၶၼႆႉ။ ပေႃးဝႃႈၵႂႃႇလွင်ႈသုၶၼႆႉၼႆၵေႃႈ ၼႆႉၵေႃႈ မၼ်းႁဵတ်းႁႂ်ႈၵႂႃႇၼိပ်ႉပၢၼ်ႇၼင်ႇၵဝ်ႇ။ ပေႃးတေဝႃႈတႄႉ မၼ်းမိုၼ်းတႃမႃးၵေႃႈ ဢမ်ႇမီးယၢင်ႇၼင်ႇၵဝ်ႇ၊ မၼ်းႁဵတ်းလႆႈငၢႆႈငၢႆႈၼင်ႇၵဝ်ႇ။ တႃႇတေၵႂႃႇမိူင်းၽီၵေႃႈ ၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉယူႇၼင်ႇၵဝ်ႇ၊ တေလႆႈမီးတႃႇၼ တေလႆႈမီးသီႇလ ၸင်ႇတေၵႂႃႇမိူင်းၽီလႆႈ၊ တေလႆႈမီးသိၼ်ႁႃႈသဵၼ်ႈ၊ တေလႆႈမီးတႃႇၼ ၵၢၼ်လူႇၵၢၼ်တၢၼ်းသေႇသေႇ၊ ဢွၼ်ႁူဝ်ပိူၼ်ႈလူႇတၢၼ်းသေႇသေႇ၊ လူႇလွင်ႈထမ်း ၸႂ်ႈဝႃႈ လူႇၵႂႃႇတဵၵ်းတဵင် ႁႃမႃးလူၺ်ႈၶႂၢမ်းသုၸရိတ်ႉ လႆႈၵႂႃႇၵႃႉၵႂႃႇၶၢႆၶွင်ၽိတ်း ၶွင်ဢၼ်တီႈမၼ်းဢမ်ႇမႅၼ်ႈ ၵေႃႈ သဵၼ်ႈတၢင်းသၢႆတၢင်း တႃႇတေပဵၼ်မိူင်းၽီၵေႃႈ မီးဝႆႉယူႇ။ သဵၼ်ႈတၢင်းသၢႆတၢင်း တႃႇတေပဵၼ်သၢင်ၵေႃႈ တေလႆႈႁဵတ်းသမထ 40 ၼၼ်ႉ ၼၼ်ႉၵေႃႈ မီးဝႆႉယူႇ။ တေလႆႈဢဝ်သတိ သမထိ ၼမ်းၼႃႈ ႁဵတ်းၵၢၼ်ၵႂႃႇ လႆႈဢႃႇၼႃႇပႃႇၼသတိ ပဵၼ်ငဝ်ႈလႄႈ ၵေႃႈလႆႈၵႂႃႇပဵၼ်သၢင် မၼ်းႁဵတ်းယၢပ်ႇ မၼ်းႁဵတ်းလႆႈငၢႆႈငၢႆႈ။ ၵေႃႈၼႆ တႃႇတေၵႂႃႇၼိပ်ႉပၢၼ်ႇၼႆႉ တေလႆႈပိုင်ႈဢိင်ၼိူဝ်တုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ မၼ်းၵေႃႈပၢႆႈ မၼ်းပၢႆႈၸူဝ်ႈၶၢဝ်းၼၼ်ႉၼႃႇ။ မၼ်းမိူၼ်ၼင်ႇ ႁဝ်းမီးငိုၼ်း ႁဝ်းဢွၵ်ႇၵႂႃႇၼွၼ်းႁေႃတႄႇၼၼ်ႉၼႃႇ၊ ႁဝ်းၶႂ်ႈမူၼ်ႈၶဝ်ႈပျေႃႇလႄႈ ႁဝ်းၵႂႃႇၼွၼ်းႁေႃတႄႇ။ ႁဝ်းဝႃႈ ပေႃးမိူင်းၽီၼႆႉၵေႃႈ ပဵၼ်ႁေႃတႄႇသၢမ်လၢဝ်၊ မိူင်းသၢင်ၵေႃႈ ပဵၼ်ႁေႃတႄႇႁႃႈလၢဝ်ၼႆၼႃႇ။ ၵူၺ်းၵႃႈ ပေႃးမိူဝ်ႈလႂ် ငိုၼ်းႁဝ်းသုတ်းသဵင်ႈယဝ်ႉၼႆၵေႃႈ သမ်ႉပွၵ်ႈၶိုၼ်းႁိူၼ်းၵဝ်ႇ ဢပႄႇသီႇၽုမ်ႇမိၼၼ်ႉ မၼ်းယဝ်ႉ ဝၢင်းၸႂ်လႆႈၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇၼိပ်ႉပၢၼ်ႇယဝ်ႉၼႆ မၼ်းတိုၼ်းၶိုၼ်းပွၵ်ႈလင်ၼၼ်ႉၼႃႇ။ ၵူၺ်းၵႃႈ ၸူဝ်ႈတေၵႂႃႇၼိပ်ႉပၢၼ်ႇၼႆႉ တေလႆႈမီးတၢင်းယိူၼ်ႉဢူတ်းၵၼ်ႈ တၢင်းတုၵ်ႉၶၶၢၼ်ၸႂ် သိင်ႇတီႈဢၼ်ဢမ်ႇလီ ဢၼ်တီႈႁဝ်းဢမ်ႇယိူၼ်ႉ ဢၼ်တီႈပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈထႃႉ ဢၼ်တီႈႁဝ်းဢမ်ႇၶႂ်ႈႁၼ် ႁဝ်းဢမ်ႇၶႂ်ႈၼူမ် ၶႂ်ႈၵိၼ် ၶႂ်ႈတိူဝ်ႉ ၸိူဝ်းၼၼ်ႉလႄႈသင် တွၼ်ႈဢၼ်တီႈႁဝ်းမႃးၼင်ႈတြႃးၼႆႉလႄႈသင် မႃးႁၼ်ၸဵပ်း ႁၼ်တုၵ်ႉၶၶၢၼ်ၸႂ် တီႈမၼ်းပေႃႇမႃးၵေႃႈ ယႃႇပေပၢႆႈ ယႃႇပေၵူဝ်မၼ်း ႁူမ်ၸူမ်းလႄႈ ႁပ်ႉတွၼ်ႈယူႇတိၵ်းတိၵ်း။ သဵၼ်ႈတၢင်းသၢႆတၢင်း တႃႇတေၵႂႃႇၼိပ်ႉပၢၼ်ႇၼႆႉ မၼ်းတေလႆႈမႃးသဵၼ်ႈတၢင်းတုၵ်ႉၶ သဵၼ်ႈတၢင်းၸဵပ်း။ ပေႃးႁဝ်းဢမ်ႇႁႃတုၵ်ႉၶ ဢမ်ႇႁၼ်တုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶၵေႃႈ ႁဝ်းတေတုၵ်ႉၶဢဝ်တိၵ်းတိၵ်း။ ပေႃးႁဝ်းၵူဝ်မၼ်းၵေႃႈ ႁဝ်းၵေႃႈဢမ်ႇပူၼ်ႉမၼ်းသေပွၵ်ႈ။ ၵုမ်ႇၵႃႈၵူဝ်မၼ်းယူႇၼႆႉ ဢမ်ႇပူၼ်ႉသေပွၵ်ႈဢႃႈ။ မၼ်းမိူၼ်ၼင်ႇ ပေႃးႁဝ်းၵူဝ်မၼ်းၼႆၵေႃႈ မိူၼ်ၼင်ႇ မၼ်းတႅၵ်ႈဝႆႉ မီးယူႇသွင်မဵဝ်းၼၼ်ႉၼႃႇ၊ သင်ႇၶုၼ်သင်ႇသီႈလႄႈ ပဵၼ်မႃၼၼ်ႉၼႃႇ။ မိူၼ်ၼင်ႇမႃဢဝ်ၵႂႃႇလုၵ်ႇဝိုတ်ႉႁူဝ်မၼ်း မၼ်းၵေႃႈႁွင်ႉ ၸဵပ်းၵေႃႈ ပိူဝ်ႈၸဵပ်းလႄႈႁွင်ႉ။ ၵေႃႈၼႆ ၵႂႃႇလုၵ်ႇႁႂ်ႈမၼ်းၵႂႃႇလုၵ်ႇ မၼ်းၵႂႃႇတူၵ်း မၼ်းၵေႃႈၵၢပ်ႈၵၢပ်ႈၵိၼ်ၵိၼ် တိုၼ်းႁွင်ႉႁႂ်ႈ တိုၼ်းၸဵပ်း တိုၼ်းၵိၼ်ၼၼ်ႉၼႃႇ တိုၼ်းဝၢၼ် တိုၼ်းၸဵပ်းၼၼ်ႉၼႃႇ ၼၼ်ႉၼင်ႇၵဝ်ႇ။ ပေႃးႁဝ်းဢမ်ႇလပ်းငဝ်ႈမၼ်း ၵေႃႈၼႆ ပေႃးလပ်းငဝ်ႈမၼ်းၼႆ မိူၼ်ၶုၼ်သၢင်ႇသီႈ မိူၼ်ၼင်ႇၼၢႆးၽၢၼ်း မိူၼ်ၼင်ႇပူႇမူးသိူဝ်းၼႆႉ ယိုဝ်းၵွင်ႈၵၢင်ႇမႃးယဝ်ႉၼႆႉ မႃးတိူဝ်ႉသႂ်ႇ။ ပေႃးမႃးတိူဝ်ႉသႂ်ႇယဝ်ႉၼႆ ၶုၼ်သၢင်ႇသီႈၼႆႉ မၼ်းၵူဝ်ၵၢင်ႇဢၼ်တီႈမၼ်းယိုဝ်းမႃးၼၼ်ႉ ၶႂ်ႈယိုဝ်းမႃးၶိုၼ်းၵေႃႈယဝ်ႉ။ ၵူၺ်းၵႃႈ မၼ်းမုင်ႈမွင်းတူၺ်းၵဝ်ႇၵႂႃႇ တီႈဢၼ်ၵူၼ်းယိုဝ်းမၼ်းပဵၼ်ၽႂ်။ ႁဵတ်ႇမၼ်း ငဝ်ႈမၼ်းၵၢင်ႇၼႆႉ လႅမ်ႈၵၢင်ႇၼႆႉ မၼ်းလုၵ်ႉတီႈလႂ်မႃး တူၺ်းၶဝ်ၵေႃႈ ၵေႃႈၼႆ ပေႃးႁၼ်ပူႇၽၢၼ်းပႃႇ ႁၼ်ပူႇမူးသိူဝ်းၵေႃႈ ဢေႃႈ ၵွပ်ႈပိူဝ်ႈပူႇမူးသိူဝ်းၼႆႉ ယိုဝ်းၵဝ် မၼ်းဢမ်ႇၸႂ်ႈဝႃႈ ၵၢင်ႇၼႆႉယိုဝ်းၵဝ်။ ပေႃးၵဝ်ၵႂႃႇဢဝ်မၼ်းတၢႆပႅတ်ႈတႄႉၼႆၵေႃႈ ၵဝ်ၵေႃႈဢမ်ႇတၢႆဢႃႈ။ ပေႃးၵဝ်ယင်းဢမ်ႇတိုၵ်ႉဢဝ်မၼ်းတၢႆ ၶႂ်ႈဝႄႈၸိူင်ႉၵေႃႈယဝ်ႉ ၶႂ်ႈၶူပ်းမႆႉၵၢင်ႇပဵၼ်သိပ်းပဵၼ်ပၢၵ်ႇလႄႈၵေႃႈ ၵဝ်ဢမ်ႇပူၼ်ႉတၢႆလႆႈ။ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈမၼ်းၼႆႉ မၼ်းဢမ်ႇမီးတီႈပိုၼ်ႉၵၢင်ႇ မၼ်းမီးတီႈၵူၼ်းယိုဝ်းမၼ်းၼၼ်ႉၼႃႇ။ ဢၼ်ၼႆႉ ပေႃးမၼ်းႁႃသွင်ႈငဝ်ႈ မၼ်းၵေႃႈဝႅၼ်ၶဝ်ႈၵႂႃႇၸူး ၵၢင်ႇၼၼ်ႉၵေႃႈ ႁႆႇၶဝ်ႈမႃး လႅမ်ႈသွင်လႅမ်ႈသၢမ်လႅမ်ႈ မၼ်းၵေႃႈဢမ်ႇၵူဝ်ၼၼ်ႉၼႃႇ။ ႁႃးထႃးထၢၼ်ႇႁႃၼႆႉ ၶဝ်ႈၵႂႃႇတေႃႇထိုင်ပေႃးဝၵ်ႉဢဝ်မိုဝ်းၵၢင်ႇ တေႃႇထိုင်ပေႃးၶူပ်း ပူႇမူးသိူဝ်းၼၼ်ႉ ပွႆႇပႅတ်ႈယဝ်ႉၵေႃႈ မၼ်းၵေႃႈပူၼ်ႉယဝ်ႉ တၢင်းတုၵ်ႉၶမၼ်း မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ တီႈႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပေႃးႁဝ်းႁၼ်တုၵ်ႉၶၼမ်ၼၼ် ႁၼ်ၸဵပ်းၼမ်ၼၼ် ႁဝ်းလီၵိူတ်ႇၵႂၢမ်းဢိမ်ႇပိူဝ်ႇၼၢႆႇၸၢတ်ႈ ၼႂ်းဝတ်ႉတသင်ႇသႃႇရႃႇ။ မၼ်းမီးတုၵ်ႉၶလွၼ်ႉလွၼ်ႉၵူၺ်း မၼ်းဢမ်ႇမီးဢၼ်ဝႃႈသုၶၼၼ်ႉ။ မၼ်းပဵၼ်ဢမတ မၼ်းပဵၼ်တီႈဢၼ်မၼ်ႈၵိုမ်းလႆႈ။ ၼႆႉ ပေႃးႁၼ်ၸိူင်ႉၼႆၸိုင်ၼႆၵေႃႈ သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇၼႆႉ တေလႆႈဢဝ်တုၵ်ႉၶ ဢဝ်ၸဵပ်း ယႃႇပေပၢႆႈမၼ်း ယႃႇပေၵူဝ်မၼ်း။ ၼင်ႇႁိုဝ်လႄႈ မၼ်းတေႁၼ်ဝႆးဝႆး ၽႂ်းၽႂ်း ၽၢႆၽၢႆ၊ ၼင်ႇႁိုဝ်လႄႈ မၼ်းတေထိုင်ဢူၵ်းထိုင်ၸႂ် တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ တီႈတႄႉတႄႉမၼ်း ဝိပသ်သၼႃႇၼၼ်ႉ ၵႂၢမ်းသင်ႇသွၼ်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ဢၼ်ႁဝ်းႁၵ်ႉၼႃႇ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ႁဝ်းဝႃႈႁၵ်ႉပီႈႁၵ်ႉၼွင်ႉ ႁၵ်ႉၸိူဝ်ႉႁၵ်ႉၶိူဝ်း ၼႆၵေႃႈ ၵမ်းလိုၼ်းသုတ်းမႃး ပေႃးႁဝ်းပဵၼ်ၶႆႈပဵၼ်ၼၢဝ် ယူႇဢမ်ႇလီၵိၼ်ဝၢၼ်မႃးၼႆၵေႃႈ ႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈ။ ပေႃးၾႆးၵိုင်ႉၵၢင်ႉမႆႈမႃးၼႆသင် ၽႅၼ်ႇလိၼ်သၼ်ႇမႃးၼႆသင် လႅၼ်ႈဢွၵ်ႇဢွၼ်တၢင်းဢႃႈ ပႆႇၶုၵ်းၸႂ်လႆႈၽႂ်တိူဝ်ႉ။ ၼၼ်ႉၼႃႇ ပွင်ႇဝႃႈ ႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈ။ မိူၼ်ႁဝ်းမႃးၼင်ႈတြႃးၼႆႉ ပေႃးၸဵပ်းမၼ်းပေႃႇမႃး ႁဝ်းဢမ်ႇၶုၵ်းၸႂ်လႆႈၽႂ်ဢႃႈ။ မႃးတီႈၸဵပ်းၸႂ်ၼႆႉ မႃးတီႈၸဵပ်းသဵင်ႈသဵင်ႈၼႃႇ။ ၼႆႉ ပွင်ႇႁဝ်းႁၵ်ႉတူဝ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်း မၼ်းပဵၼ်ၸႂ်ႁဝ်းၼၼ်ႉၼႃႇ။ တူဝ်ၼႆႉၵေႃႈ ပေႃးႁဝ်းပူၼ်ႉတူဝ်လႆႈၵေႃႈ မႃးၸႂ်ၼၼ်ႉၼႃႇ။ ပေႃးႁဝ်းပူၼ်ႉၸႂ်လႆႈၵေႃႈ မႃးၸဵပ်းၼၼ်ႉၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ႁဝ်း မၼ်းပဵၼ်ၸဵပ်းဢႃႈ။ ပေႃးႁဝ်းထၢင်ႇႁၼ်ဝၢင်းလႆႈၼႆၵေႃႈ ႁဝ်းၵေႃႈၵႂႃႇတၢင်းၼႃႈလႆႈ။ ၼႆႉ သဵၼ်ႈတၢင်းသၢႆတၢင်း တီႈဢၼ်ဝႃႈၼၼ်ႉ တႃႇတေၵႂႃႇၼိပ်ႉပၢၼ်ႇၼႆႉ တေလႆႈပိုင်ႈဢိင်တုၵ်ႉၶ၊ တေလႆႈႁၼ်တုၵ်ႉၶၼမ်ၼမ် ႁၼ်ၸဵပ်းၼမ်ၼမ်၊ မၼ်းၸင်ႇလီၵူဝ်ၼၼ်ႉၼႃႇ၊ မၼ်းၸင်ႇလီၶႂ်ႈပူၼ်ႉမၼ်းၼၼ်ႉၼႃႇ။ တေလႆႈမီးတၢင်းယိူၼ်ႉဢူတ်းၵၼ်ႈ မိူၼ်ၼင်ႇၵူၼ်းထဝ်ႈမိူဝ်ႈၵွၼ်ႇ ပိူၼ်ႈယၢမ်ႈဝႃႈ ပေႃးယိူၼ်ႉတုၵ်ႉၶၵေႃႈ တေထိုင်သုၶ၊ ဢူတ်းယိူၼ်ႉဢဝ်ဢိတ်းၼိုင်ႈလႄႈ တၢင်းယၢပ်ႇၼၼ်ႉ တၢင်းယၢပ်ႇတၢင်းၽိုတ်ႇၼၼ်ႉ ပေႃးဝႃႈယၢပ်ႇပူၼ်ႉၵႂႃႇ မၼ်းတေသႃႇ ၶတ်းၸႂ်ႁဵတ်းဝႆႉ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ဝႃႈတႄႉ ပေႃးထဝ်ႈမႃးၵေႃႈ ၸင်ႇတေပႅဝ်ႇ ဢၼ်ဝႃႈၼၼ်ႉ။ မိူဝ်ႈယင်းတိုၵ်ႉမီးၵေႃႈ မီးႁႅင်းမီးဝၢဝ်ႇ မၼ်းၵေႃႈမိူၼ်ၼင်ႇ ဝႃႈၼုမ်ႇဝႃႈထဝ်ႈ ဝႃႈသင်ၼႃႇ ၶတ်းၸႂ်ႁႃ ယႃႇပေၵူဝ်တၢင်းတုၵ်ႉၶၶၢၼ်ၸႂ်ၼႆႉ ၼင်ႈတြႃးၼႆႉ တုၵ်ႉၶၸဵပ်းၼႆႉ ယႃႇပေၵူဝ်မၼ်း ယႃႇပေပၢႆႈမၼ်း ၵိုဝ်းၵေႃႈ ႁဝ်းဢမ်ႇပူၼ်ႉၼင်ႇၵဝ်ႇ။ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈၵေႃႈ ႁဵတ်းယူႇ၊ ၵမ်းဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းဢမ်ႇႁဵတ်းလႆႈမႃးၼႆႉ ႁဝ်းတေႁူႉၼၼ်ႉၼႃႇ ပေႃးႁဝ်းဢမ်ႇၽိုၵ်းဝႆႉ မၼ်းတေမႃးမူတ်းၵေႃႈ ႁဝ်းတေမေႃဝႆႉဝၢင်းၸႂ်။ ၼႆႉ သဵၼ်ႈတၢင်းဢၼ်ၼႆႉၵေႃႈ တႃႇတေၵႂႃႇၼိပ်ႉပၢၼ်ႇလႆႈ တေလႆႈၽၼ်းသပ်းၶၢတ်ႇ ပၢႆႈၸၢင်ႉၶဝ်ႈၸူးငႃး ဢၼ်ဝႃႈၼႆႉ မိူၼ်ၼင်ႇဝႆႉၸႂ် မိူၼ်ၼင်ႇၶုၼ်သၢင်ႇသီႈ ႁဵတ်ႇႁၢၵ်ႈငဝ်ႈမၼ်းပေႃႇတီႈလႂ်ၵေႃႈ ဝၢင်းတီႈၼၼ်ႈ။ ၼႆႉႁွင်ႉဝႃႈ ၶဝ်ႈမႃးၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ၼႆၵေႃႈဝႃႈလႆႈ၊ ၶဝ်ႈမႃးၼႂ်းဝေႇတၼႃႇ ၼၵ်ႉၶၼ်ႇထႃႇ ၼႆၵေႃႈဝႃႈ၊ မၼ်းၵေႃႈယူႇၼႂ်းၸေႇတသိၵ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ တူဝ်ၼႆႉ မၼ်းႁုပ်ႈၸူးပွင်ၵၼ်မူတ်းမူတ်းသဵင်ႈသဵင်ႈ။ ၵေႃႈၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ထမ်းဢၼ်ဝႃႈၼၼ်ႉ ႁၼ်ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၼၢမ်ႇရူပ်ႈၼၼ်ႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉဢဝ်တိၵ်းတိၵ်း ဢမ်ႇမီးတီႈၵိူဝ်းလီလႆႈ တူဝ်လႄႈသင် ၸႂ်လႄႈသင် ၸဵပ်းလႄႈသင် ဢမ်ႇဝႃႈဢုပ်ႉပိူင်ႇၽွင်းငမ်းမၼ်းလႆႈ လႅၵ်ႈလၢႆႈၶၢႆႉယူႇ။ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်။ ၼႃႇမရူႇပင်ႇ ဢၼတ်ႉတႃႇ တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈတူဝ်လႄႈသင် တီႈၸႂ်လႄႈသင် တီႈၸဵပ်းလႄႈသင်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ပေႃးတေဝႃႈ ပွင်ႇၸႂ်လီလီၵေႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ၊ ၸဵပ်းၵိူတ်ႇၶိုၼ်ႈ ၸဵပ်းတင်ႈယူႇ ၸဵပ်းလူႉၵႂႃႇ၊ တုၵ်ႉၶၵိူတ်ႇၶိုၼ်ႈ တုၵ်ႉၶတင်ႈယူႇ တုၵ်ႉၶလူႉၵႂႃႇ။ ဢၼ်တီႈႁဝ်းမၵ်းမၼ်ႈဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ႁဝ်းမၵ်းမၼ်ႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ တီႈတႄႉ မၼ်းပဵၼ်ၸဵပ်း ပဵၼ်တုၵ်ႉၶ တီႈမၼ်းႁဵတ်းၵၢၼ်ပွင်ယူႇ။ ၵိူတ်ႇယဝ်ႉ တင်ႈယဝ်ႉ လူႉယဝ်ႉ ၵိူတ်ႇယဝ်ႉ တင်ႈယဝ်ႉ လူႉၵႂႃႇ။ ၼႆႉ မၼ်းပဵၼ် တိုင်းပိုၵ်း တိုင်းမူတ်း တိုင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၼႆႉ ပေႃးဝူၼ်ႉၶုၵ်းၸႂ်လႆႈတီႈလႂ်ၼႆႉ မၼ်းပဵၼ်ထမ်းဢေႃႈ ပဵၼ်ထမ်ႇမႃႇၼုပတ်ႉသၼႃႇဢေႃႈ။ ၵူၺ်းၵႃႈ ၼႂ်းသီႇဢၼ်သီႇပိူင်ၼၼ်ႉ ဢဝ်ဢၼ်လႂ်ပဵၼ်ဢႃႇရမ်ႇၼႃႇ ဢဝ်ဢၼ်လႂ်ပဵၼ်ဢႃႇရူမ်းၼႆၵေႃႈ တတ်းပဵၼ်ဢၼတ်ႉတၵႂႃႇလႆႈလဵဝ်ၵေႃႈလႆႈၼင်ႇၵဝ်ႇ။ ဢၼ်လႂ်တီႈႁဝ်းပွင်ႇၸႂ် ဢၼ်လႂ်တီႈႁဝ်းၶဝ်ႈၸႂ် ဢၼ်လႂ်တီႈဢၼ်ႁဝ်းၶဝ်ႈၸႂ်လီငၢမ်းငၢမ်းၼၼ်ႉ မၼ်းၵေႃႈသမ်ႉၶိုၼ်းတိုတ်ႉၸၼ်မႃးၸူးတီႈၸႂ်သဵင်ႈသဵင်ႈၵူၺ်းၼင်ႇၵဝ်ႇ ဢီႈသင်ၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ ပေႃးႁၼ်တုၵ်ႉၶ ႁၼ်ၸဵပ်းၼမ်ၼမ်ယဝ်ႉၼႆ ၸႂ်ၼႆႉမၼ်းတေလူမ်းမၼ်းၼႃႇ၊ ၼႂ်းရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းတေလူမ်းၸူးပဵၼ်ဢၼ်ၼိုင်ႈမၼ်း။ မိူၼ်ၼင်ႇ ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ သမ်ႉၸူးၵၼ်မူတ်းမူတ်း။ ၼႆႉႁွင်ႉဝႃႈ ဢႃႇၼုလူမ်းမၺၢၼ်ႇ။ ပေႃးဢႃႇၼုလူမ်းမၺၢၼ်ႇ ၵိူတ်ႇၶိုၼ်ႈယဝ်ႉၼႆၵေႃႈ ဝိၼ်ႇတၢင်းသၢႆႉၵေႃႈလီ ဝိၼ်ႇတၢင်းၶႂႃၵေႃႈလီ ၵႂႃႇတၢင်းလႂ်ၵေႃႈ မီးၵႃႈၸဵပ်း မီးၵႃႈတုၵ်ႉၶၵူၺ်း။ မၼ်းဢမ်ႇမီးၽၢႆႇၼႂ်းလူၵ်ႈလေႃးၵၼႆႉ ဢၼ်ၸဵပ်း ဢၼ်တုၵ်ႉၶ ၶၢၼ်ၸႂ် ပေႃးတၢၼ်ႇၵဝ်ႇၼႆႉ ႁၢဝ်ႈႁႅင်း ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ဢၼ်ၼႆႉ ပွင်ႇဝႃႈ မၼ်းပဵၼ်သဵၼ်ႈတၢင်းမၢၼ်ႇမႅၼ်ႈ။ ပေႃးဝႃႈမၼ်းလူမ်းယဝ်ႉၼႆ မၼ်းယဵၼ်သီႇဝႆႉၼႆ မၼ်းပႆႇၸႂ်ႈတႄႉ မၼ်းယင်းပဵၼ်သမႃႇထိႁူမ်ႇဝႆႉၼၼ်ႉၼႃႇ၊ မၼ်းပဵၼ်ဢတ်ႉတႁူမ်ႇႁပ်ႉတပ်ႉဝႆႉၼႃႇ။ ပေႃးဝႃႈမၼ်းႁၼ်ၸဵပ်းႁၼ်ၵႅၼ်ႇ ၼမ်ႉတႃပေႃးတူၵ်း ႁိူဝ်ႇပေႃးယွႆႉပေႃးလင် ၸဵပ်းမႅပ်ႇသႂ်ႇမႅပ်ႇ ပေႃးမိူၼ်ၼင်ႇပိူၼ်ႈဢဝ်ႁွၵ်ႇ ဢဝ်မိတ်ႈမႃးသပ်း မႃးၽႃႇမႃးတႅင်း ဢဝ်ၵိူဝ်မႃးထုၵ်း ဢဝ်ၵႂႃႇပိင်ႈယၢင်ႈဝႆႉ ၸႅပ်ႇသႅပ်ႇသဵပ်ႇတႅင်းတႅင်း ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ်မၢၵ်ႈ ၼႂ်းလူၵ်ႈလေႃးၵၼႆႉ မီးၽႂ်ဢဝ်ဢႃႈ၊ မီးၵဝ်ၵေႃႉလဵဝ်ဢႃႈ။ တေလႆႈႁတ်းဝႃႈ ပေႃးမၼ်းတၢႆၵေႃႈ ၵဝ်တၢႆၼၼ်ႉၼႃႇ၊ လူဝ်ႇလႆႈဝၢင်းၸိူင်ႉၼၼ်ၼႃႇ၊ လူဝ်ႇၵူဝ်တၢႆၼၼ်ႉၼႃႇ။ ပေႃးၵူၼ်းတၢႆၵေႃႈ ပဵၼ်ၽီၼၼ်ႉၼႃႇ၊ ပေႃးဢတ်ႉတတၢႆၵေႃႈ ပဵၼ်ဢရိယႃႇၼၼ်ႉၼႃႇ။ ၵူၼ်းၼႆႉ မၼ်းတၢႆၼင်ႇၵဝ်ႇ၊ ပေႃးႁဝ်းႁဵတ်းၵႂႃႇ ဢတ်ႉတမၼ်းတေၵွႆ။ ပေႃးမိူဝ်ႈၼၼ်ႉၼႆႉ ႁဝ်းၸင်ႇတေဝႃႈ ႁွင်ႉဝႃႈ ဢၼုလူမ်းမၺၢၼ်ႇ ၵိူတ်ႇယဝ်ႉ။ ပေႃးၵိူတ်ႇယဝ်ႉၵေႃႈ ႁဝ်းတေလႆႈႁတ်းႁတ်းႁၼ်ႁၼ် ၶႂ်ႈပဵၼ်သင်ၵေႃႈယဝ်ႉယႃႇ ၼႂ်းရုပ်ႈၶၼ်ႇထႃႇၼႆႉ မၼ်းမီးမႃႇယႃႇ မၼ်းမေႃဢွၼ်မေႃဝွၼ်းၼႃႇ။ ၵမ်းႁဵတ်းႁႂ်ႈၼမ်ႉတႃတူၵ်းၵႂႃႇဝႃႈ၊ ၵမ်းႁဵတ်းႁႂ်ႈၸႂ်ၵူဝ်ၵႂႃႇဝႃႈ၊ ၵမ်း ဢူဝ်း ႁိူဝ်ႇၵဝ်ပေႃးၸိုမ်းပေႃးယွတ်ႇမူတ်း တေပေႉတေမဵၼ်တေသင်မူတ်းယဝ်ႉၼႆ။ ၼႆႉမၼ်းပဵၼ်မႃႇယႃႇမူတ်းမူတ်း။ တီႈမၼ်းယႃႉမၼ်းမိတ်ႈၸၢၵ်ႈႁဝ်းၼၼ်ႉ မၼ်းယႃႉမၼ်းၵဝ်းႁဝ်းၼၼ်ႉ ႁဝ်းလူဝ်ႇၸဵပ်း ပေႃးၼမ်ႉႁူၼမ်ႉတႃပေႃးဢွၵ်ႇ ၶီႈမုၵ်ႈဢီႈသင်ပေႃးဢွၵ်ႇ ပေႃးပဵၼ်ဝတ်းပဵၼ်ဢႆ ပေႃးပဵၼ်ၶႆႈပဵၼ်ၼၢဝ် ယွၼ်ႉမၼ်း တေပုတ်းတေၶၢတ်ႇ တေသိၵ်ႇမူတ်းယဝ်ႉ ၼိူဝ်ႉၼင်ၵဝ်ၼႆႉ တေႃႇထိုင်ၸႂ်ၵဝ် ပေႃးတေၶၢတ်ႇတေတၢႆတႄႉယဝ်ႉၼႆ။ ၸဵပ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ဢမ်ႇမီးၽႂ်ယဝ်ႉ တၢၼ်ႇၸဵပ်းမိူၼ်ၵဝ်။ ၶဝ်ၸင်ႇတေမႃးယိူၼ်ႉၸဵပ်းဢီႈသင်ၵေႃႉလဵဝ်လႃႇၼႆႉ ပိူၼ်ႈၼႆႉ ဢမ်ႇၸဵပ်းမိူၼ်ၵဝ်ယဝ်ႉၼႆ။ ဢၼ်ၼႆႉ မၼ်းပဵၼ်တူဝ်မႃႇယႃႇ တီႈဢၼ်သေႃႇသူၼ်းႁႂ်ႈႁဝ်းၵူဝ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းတိတ်းၸပ်းၵပ်းႁဝ်းမႃးႁိုင် ႁႃတီႈဝႃႈမၼ်းဢမ်ႇမီး။ တင်ႈတႄႇႁူႉၵႃႈႁိုဝ် ၽဝၸၢတ်ႈပၢၼ်ၵွၼ်ႇ တင်ႈတႄႇႁူႉၼမ်ၵႃႈႁိုဝ် တီႈမၼ်းယွၵ်ႇႁဝ်းဝႆႉလႄႈ ႁဝ်းၵေႃႈသမ်ႉၸွမ်းမၼ်းယူႇတိၵ်းတိၵ်းၼၼ်ႉ။ တွၼ်ႈၼႆႉတႄႉ ပဵၼ်လႆႈၸွမ်းၼႃႇ တေလႆႈႁတ်းႁတ်းႁၼ်ႁၼ် ၼႆႉ ၸင်ႇတေဝႃႈ ထမ်းမီးႁႂ်ႈႁၼ် ဢၼ်ဝႃႈၼၼ်ႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်၊ ဢမ်ႇလူဝ်ႇၵႂႃႇႁၼ်တီႈလႂ်၊ ႁၼ်တီႈတူဝ်တီႈၸႂ်တီႈၸဵပ်းၼႆႉ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်တုၵ်ႉၶ မီးယူႇႁႂ်ႈႁၼ်၊ ၸႂ် ၸေႇတသိၵ်ႈ ရုပ်ႈ ပဵၼ်တုၵ်ႉၶ မီးယူႇႁႂ်ႈႁၼ်၊ ထမ်းၸႂ်ႁႂ်ႈႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ တီႈမၼ်းပေႃႇၵိူတ်ႇၶိုၼ်ႈ တီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇၼႆႉ မၼ်းဢမ်ႇၸႂ်ႈၵဝ်၊ တီႈမၼ်းပေႃႇၵိူတ်ႇၶိုၼ်ႈ တီႈၸႂ် ၸေႇတသိၵ်ႈ ရုပ်ႈၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတသဵင်ႈသဵင်ႈ၊ ဢမ်ႇမီးဢၼ်လႂ် တီႈဢၼ်ဝႃႈ မၼ်းပဵၼ်ၶွင်ၵဝ်။ ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး တင်းလၢႆသေဢမ်ႇဝႃႈၼႆၵေႃႈ ယႃႇပေၸွမ်း ယႃႇပေၸူမ်းယူႇၵပ်းမၼ်း၊ ယႃႇပေၸွမ်းၵူၼ်ႈမၼ်း၊ ယႃႇပေသင်ႇမၼ်း။ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေဝၢင်း ဢီႈသင်မၼ်းပေႃႇမႃးၵေႃႈ ႁဝ်းၵေႃႈဝၢင်းၵႂႃႇယူႇတိၵ်းၵူၺ်းၼင်ႇၵဝ်ႇ။ ပေႃးႁဝ်းၸွမ်းမၼ်းၵေႃႈၵႂႃႇယၢဝ်း၊ ပေႃးႁဝ်းဢမ်ႇၸွမ်းမၼ်းၼႆၵေႃႈ မၼ်းၵေႃႈၵႂႃႇတၢင်းၼႃႈ။ မိူၼ်ၼင်ႇၸဵပ်း မိူၼ်ၼင်ႇတုၵ်ႉၶၼႆႉ မိူၼ်ၼင်ႇၼမ်ႉမၼ်းၼႃႇ မိူၼ်ၼင်ႇၼမ်ႉမၼ်းလူတ်ႉဢႃႈ။ ပေႃးၼမ်ႉမၼ်းမီးၵေႃႈ လူဝ်ႇၵႂႃႇတိၵ်းတိၵ်းဢႃႈ။ ၼမ်ႉမၼ်းလီၵေႃႈ ၶိုဝ်းၵေႃႈၵႂႃႇဝႆးၶႃႈၼၼ်ႉၼႃႇ။ ပေႃးဢမ်ႇမီးၼမ်ႉမၼ်းၵေႃႈ မၼ်းၵေႃႈၵိုတ်း တေလႆႈမီးၼမ်ႉမၼ်းၼၼ်ႉၼႃႇ။ တူဝ်ႁဝ်းၵေႃႈ မၼ်းမိူၼ်ၼင်ႇတူဝ်လူတ်ႉၵူၺ်းၼင်ႇၵဝ်ႇ။ ၸႂ်ႁဝ်းၼၼ်ႉၵေႃႈ မၼ်းမိူၼ်ၼင်ႇၵူၼ်းႁေႃႈလူတ်ႉၼၼ်ႉၼႃႇ။ ၵမ်းၼႆႉ ၺၢၼ်ႇပိင်ႇၺႃႇႁဝ်းၵေႃႈ မၼ်းမိူၼ်ၼင်ႇ တႃႇတေထိင်း ၶွၼ်ၶၢင်ႈၼိုင်ႈ တေလႆႈထိင်း ပရဵၵ်ႉ တေလႆႈယဵပ်ႇဝႆႉၼၼ်ႉၼႃႇ။ ထုၵ်ႇလီၵႂႃႇ ထုၵ်ႇလီပႆဢႃႈၼၼ်ႉၼႃႇ။ ၶွၼ်ၼိုင်ႈသမ်ႉ တေလႆႈယၢပ်ႇၽူင်းမႃးလႆႈတူၺ်းတၢင်းၼၼ်ႉၼႃႇ။ ဢၼ်ၼႆႉသဵၼ်ႈတၢင်းၵူတ်ႉ ဢၼ်ၼႆႉသဵၼ်ႈတၢင်းသၢႆႉ တၢင်းၼႆႉပိူၼ်ႈပၼ်ၵႂႃႇ တၢင်းၼႆႉၵႂႃႇ ပေႃးၵႂႃႇတူၵ်းႁူၺ်ႈ ပိူၼ်ႈႁပ်ႉသဵၼ်ႈတၢင်းဝႆႉၼၼ်ႉၼႃႇ။ ၼႆႉ ၵေႃႉဢၼ်ႁူႉၸၵ်းသဵၼ်ႈတၢင်းၼႆႉ မၼ်းပဵၼ်သမ်ႇမႃႇသင်ႇၵပ်ႉပ ႁူႉၼႄသဵၼ်ႈတၢင်းမၼ်း မၵ်ႉတႃ တီႈမၼ်းတူၺ်းၵႂႃႇ။ ၵေႃႈၼႆ သမ်ႇမႃႇတိတ်ႉထိ မၼ်းပဵၼ်ၵေႃႉထိင်းၼၼ်ႉၼႃႇ။ ပေႃးၵႂႃႇထိုင်တီႈတၢင်း သဵၼ်ႈတၢင်းၼႆႉ ထုၵ်ႇလီၵိုတ်းၵိုတ်း ထုၵ်ႇလီၵႂႃႇၵႂႃႇ ၼႆၼၼ်ႉၼႃႇ။ ၼႆႉ မၼ်းတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႃႇ။ ႁၼ်ႁူႉၸၵ်းဝႃႈ မၼ်းပဵၼ်မဵဝ်းလႂ်မဵဝ်းလႂ် ၵေႃႈမၼ်းတေလႆႈထိင်းၼၼ်ႉၼႃႇ။ ၼၼ်ႉလႄႈ ၸဵပ်းၼႆႉ မၼ်းမိူၼ်ၼင်ႇၼမ်ႉမၼ်းၼႃႇ။ ၵေႃႈယႃႇပေၵူဝ် ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶ ၼႆၵေႃႈ မၼ်းၵေႃႈဢွၼ်ႁဝ်းႁွတ်ႈထိုင်တီႈတၢင်းယိူင်းဢၢၼ်းၼင်ႇၵဝ်ႇ။ ႁႂ်ႈႁဝ်းၸႂ်ႉယၢၼ်ႇပိၺ်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆၵေႃႈ ႁဝ်းမေႃဝူၼ်ႉဝၢင်း ပဵၼ်ဢၼတ်ႉတသၽေႃးလႆႈၼႆ။